မိူဝ်ႈၼႆႉၵေႃႈ လႆႈမႃးႁူပ်ႉထူပ်းၶႃႈ ၶိူဝ်းတႆးသၢင်ထႅင်ႈၵမ်းၼိုင်ႈ။ မိူဝ်ႈၼႆႉ ႁဝ်းတေဢဝ်လွင်ႈသင်မႃးဢုပ်ႇၵၼ်ၼႃႇၼႆ ႁဝ်းမႃးသိုပ်ႇဢုပ်ႇ လွင်ႈဢၼ်ၶႃႈလႆႈဢုပ်ႇဝႆႉၵမ်းပူၼ်ႉၼၼ်ႉ ၵဵဝ်ႇၵပ်းလွင်ႈၵၢၼ်မိူင်း ၼႂ်းမိူင်းႁဝ်းၼႃႇ ၵၢၼ်မိူင်း ငဝ်ႈႁၢၵ်ႈ ၵၢၼ်မိူင်းထွင်ႈထိၼ်ႇ ဝႃႈၼၼ်ၼႃႇ ၵၢၼ်မိူင်းထွင်ႈထိၼ်ႇ ဝႃႈတၢင်းမိူင်းထႆးဝႃႈ ၵၢၼ်မိူင်းထွင်ႈထိၼ်ႇၼႆႉ ၵၢၼ်မိူင်းၸၼ်ႉမူႇဝၢၼ်ႈ ၸၼ်ႉဢိူင်ႇ ၶိုၼ်ႈမႃးၼႆႉ ဢၼ်ၶႃႈယၢမ်ႈလၢတ်ႈဝႆႉဝႃႈ ၵၢၼ်မိူင်းၼႆႉ မၼ်းလူဝ်ႇႁဵတ်းတၢင်းတႂ်ႈမၼ်းၶိုၼ်ႈမႃး ဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈၼၼ် မိူဝ်ႈၼႆႉ ၶႃႈတေမႃးလၢတ်ႈဢုပ်ႇလွင်ႈ ၵဵဝ်ႇၵပ်းလွင်ႈၵၢၼ်မိူင်း ႁဝ်းတႃႇတေတႄႇတၢင်းတႂ်ႈၶိုၼ်ႈမႃး လုၵ်ႉတီႈပေႃႈမႄႈၵူၼ်းမိူင်း ၼႂ်းပိုၼ်ႉမၼ်း ထၢၼ်မၼ်း လုၵ်ႉတီႈပေႃႈမႄႈၵူၼ်းမိူင်းမႃး ၵူႈၸွၵ်းၵူႈၸဵင်ႇ ပေႃႈႁႆႈမႄႈၼႃးၵေႃႈလီ ပေႃႈႁႆႈမႄႈၼႃးၵေႃႈလီ တေဢဝ်ပိုၼ်ႉမၼ်းၶိုၼ်ႈမႃးၼႆႉ ဢၼ်ၼႆႉ မိူဝ်ႈၼႆႉၵေႃႈ တေမႃးလၢတ်ႈၼႄ သပ်းလႅင်းၼႄ ဢုပ်ႇၼႄလွင်ႈဢၼ်ယွႆႈယႅမ်ႉမၼ်းဢိတ်းၼိုင်ႈၼႆႉ ပိူဝ်ႈတႃႇတေႁႂ်ႈပီႈၼွင်ႉၶဝ် ပွင်ႇၸႂ်ၸွမ်းၼၼ်ႉၼႃႇၼႃႇ။ မိူဝ်ႈဝၼ်းၼၼ်ႉ ၶႃႈလႆႈလၢတ်ႈၵႂႃႇ ၵဵဝ်ႇၵပ်းလွင်ႈၽႅၼ်ႇလိၼ်မိူင်းတႆးႁဝ်း ၵႂၢင်ႈၵႃႈႁိုဝ်ၼႆၼေႃႈ 61,300 လၵ်းပၼ်ႁွပ်ႈ မီး 13 ၸႄႈတွၼ်ႈ 55 ၸႄႈဝဵင်း 1,705 ဢိူင်ႇ ၼႆၼေႃႈ 15,775 ဝၢၼ်ႈၼႆႉ မိူဝ်ႈၼၼ်ႉ ၶႃႈလႆႈလၢတ်ႈၵႂႃႇ။ ၵူၺ်းၼႃႇ မိူဝ်ႈလဵဝ်တႄႉ မၼ်းထိုင်မႃးၵိုတ်းလၢႆဝၢၼ်ႈယဝ်ႉတႄႉ ႁူႉၼႃႇ ဢၼ်ႁၢမ်းၵေႃႈႁၢမ်း ဢိူင်ႇမၼ်းၵေႃႈ ဢိူင်ႇမၼ်းတႄႉ တိၵ်းတိၵ်းတေႃႇတႄႉ မီးယူႇဝႃႈၼႃႇ တႄႉမီးၶႃႈတႄႉ ႁူႉ ဝၢၼ်ႈတႄႉ ထႃႈတေ ယႃႇဝႃႈတေၼမ်ၶိုၼ်ႈၼေႃႈ ပေႃးပဵၼ်ပိူၼ်ႈတႄႉ ဝၢၼ်ႈပိူၼ်ႈမိူင်းပိူၼ်ႈတႄႉ ဝၢၼ်ႈပိူၼ်ႈတႄႉ တေၼမ်ၶိုၼ်ႈၼႆ ဝၢၼ်ႈႁဝ်းတႄႉ လႅပ်ႈတေယွမ်းလူင်းဢႃႈၼႃႇ လႅပ်ႈတေယွမ်းလူင်း ယွမ်းလူင်းႁဵတ်းၼၼ်ၵေႃႈ ၵူၼ်းတၢင်ႇတီႈသီႇလႅၼ် ပိူၼ်ႈမႃးဢုပ်ႉပိူင်ႇႁိုဝ် ႁဵတ်းၵႂႃႇႁိုဝ် ၼႆၵေႃႈ ဢၼ်ၼၼ်ႉ ဝႃႈႁႂ်ႈၵမ်းၵွၼ်ႇၼႃႇ ဝႃႈႁႂ်ႈၵမ်းၵွၼ်ႇ။ ၵမ်းၼႆႉ ႁဝ်းၶိုၼ်းမႃးတေၵၼ်လွင်ႈ ဢၼ်ၶႃႈလႆႈလၢတ်ႈၵႂႃႇ ၵဵဝ်ႇၵပ်းလွင်ႈဝႃႈ ဢုပ်ႇ လူဝ်ႇလႆႈႁၢင်ႈႁႅၼ်း ၵၢၼ်မိူင်း ၸၼ်ႉ တေဢဝ်ငဝ်ႈမၼ်းၶိုၼ်ႈမႃး တေဢဝ်ၵူၼ်းဝၢၼ်ႈၵူၼ်းမိူင်းၶိုၼ်ႈမႃး ၼႆၼၼ်ႉ တေလႆႈႁဵတ်းၸိူင်ႉႁိုဝ်ၼႆ မီးၼႆ မိူၼ်ၼင်ႇဝႃႈ ဢၼ်လႂ် ဢၼ်ၶႃႈလႆႈလၢတ်ႈဝႃႈ ပူႇၵၢင်ႉ ပေႃးပဵၼ်ဝၢၼ်ႈၵေႃႈ မီးပူႇၵၢင်ႉ ပေႃးပဵၼ်ဢိူင်ႇၵေႃႈ မီးပူႇႁဵင် ၼႆၼႃႇ ပေႃးပဵၼ်ၸႄႈဝဵင်းၵေႃႈ မီးပူႇထႅင်ႈ ဢၼ်ၼိူဝ်ထႅင်ႈၼႆ ၶိုၼ်ႈၵႂႃႇ တႃႇတေလိူၵ်ႈတင်ႈၶိုၼ်ႈမႃးၼႆ ပေႃးပဵၼ်မိူင်းပိူၼ်ႈၼႆ ပိူၼ်ႈလိူၵ်ႈတင်ႈၶိုၼ်ႈမႃးၼႃႇ တေဢဝ်ပူႇၵၢင်ႉ ပူႇႁဵင် ပူႇမိူင်းၼႆႁႃႉ ပူႇမူင်ႇႁႃႉ ပူႇမိူင်းႁႃႉ မူႇဝႃႈ တင်း ပေႃးတၢင်းၼႆႉၵေႃႈ တေမိူၼ်ၸိူင်ႉ တၢင်းမိူင်းထႆးၼႆႉၵေႃႈ ပေႃးပဵၼ်ၸႄႈဝဵင်းၼႆႉၵေႃႈ မၼ်းတေမိူၼ်ၼင်ႇ ၼၢႆးဢမ်းၽိူဝ်းၼၼ်ႉၼႃႇ ၼၢႆးဢမ်းၽိူဝ်းၼႆႉ ၶိုၼ်ႈၵႂႃႇတိၵ်းတိၵ်းၼၼ်ႉၼႃႇ မၼ်းပဵၼ်လၢႆးၼၼ်ႉ။ ၵူၺ်းၼႃႇ ပိူၼ်ႈမီးလၢႆၸုမ်း ပိူၼ်ႈၸႂ်ႈမီးၸုမ်းလဵဝ်ၼႃႇ ဢၼ်ပိူၼ်ႈပူၵ်းပွင် ဢိူင်ႇပိူၼ်ႈ ဝၢၼ်ႈပိူၼ်ႈၼႆႉ ပိူၼ်ႈမီး ပူႇၵၢင်ႉ ပူႇႁဵင်ၼႆႉ ပိူၼ်ႈမီးထႅင်ႈ။ လိူဝ်ၼၼ်ႉ ပိူၼ်ႈသမ်ႉမီး ၽူႈဢၼ်တႃႇတေ ၸုမ်းဢၼ်တႃႇတေမႃးပူၵ်းပွင် ၼႂ်းဢိူင်ႇၼႂ်းဝၢၼ်ႈၼႆႉ မီးထႅင်ႈ။ တႃႇတေမႃးပူၵ်းပွင် ႁဵတ်းၼႃႈၵၢၼ် ၼႂ်းဢိူင်ႇၼႂ်းဝၢၼ်ႈ ၵဵဝ်ႇၵပ်းလွင်ႈသဵၼ်ႈတၢင်းသၢႆတၢင်းၼႆႉ ၵဵဝ်ႇၵပ်းလွင်ႈ ၶွၼ်ႇတီႈလိၼ် ၵဵပ်းၶွၼ်ႇၼႂ်းလၢၼ်ႉၵႃႉ သင်သင် ၸိူဝ်းၼႆႉ ပိူၼ်ႈမီးၼႃႇ ၼႃႇ ပိူၼ်ႈႁွင်ႉဝႃႈ တၢင်းထႆးဝႃႈ องค์การบริหารส่วนตำบล ဝႃႈၼၼ်ၼႃႇ ဢၼ်ပိူၼ်ႈလၢတ်ႈတူဝ်ယွၼ်ႉမၼ်းဝႃႈ อบต. อบต. ဢၼ်ဝႃႈၼၼ်ႉ ႁဝ်းယၢမ်ႈလႆႈယိၼ်း ဢၼ်ၵၼ်ဝႃႈၼၼ်ႉ တၢင်းမိူင်းထႆးၼၼ်ႉၼႆႉ ပိူၼ်ႈမီးထႅင်ႈၸိူင်ႉၼၼ် ပိူၼ်ႈသမ်ႉမီးထႅင်ႈလၢႆၸုမ်းၼႃႇ ဢၼ်တႃႇလႆႈမႃးပူၵ်းပွင် ၼႂ်းဢိူင်ႇၼႂ်းဝၢၼ်ႈ ၶိုၼ်ႈၵႂႃႇ ပေႃးထိုင်ၸႄႈဝဵင်း ပေႃးထိုင်ၸႄႈတွၼ်ႈ ပေႃးထိုင်မိူင်းတင်းသဵင်ႈၼႆႉ ပိူၼ်ႈမီးၶၼ်ႈမီးတွၼ်ႈမၼ်း ဝိထီၵႂႃႇတီႈမႃးမၼ်း ၸိူင်ႉၼၼ်။ ၵၢၼ်မိူင်းပိူၼ်ႈၼႆႉ ၵၢၼ်မိူင်းၸၼ်ႉဢိူင်ႇၼႆႉ ၵၢၼ်မိူင်းထွင်ႈထိၼ်ႇၼႃႇ ၸၼ်ႉၸႄႈဝဵင်းၵေႃႈ တိုၵ်ႉပဵၼ်ၵၢၼ်မိူင်းထွင်ႈထိၼ်ႇယူႇၼႃႇ။ မၼ်းတွင်ႈၸၼ်ႉၸႄႈတွၼ်ႈ ၸၼ်ႉမိူင်းၼၼ်ႉ ပိူၼ်ႈတွင်ႈတေဝႃႈ ၵၢၼ်မိူင်းၸၼ်ႉၸိူဝ်ႉၸၢတ်ႈၼႆ ၵၢၼ်မိူင်းၸၼ်ႉၸၢတ်ႈၼႆ ပိူၼ်ႈတွင်ႈဝႃႈၼႆၼႃႇ။ ႁဝ်းၵေႃႈလူဝ်ႇလႆႈတႄႇၸိူင်ႉၼၼ်ၼႃႇ။ ပေႃးတႄႇၸိူင်ႉၼၼ်ၼႃႇ ႁဝ်းလႆႈတႄႇၶိုၼ်ႈမႃး ငဝ်ႈႁၢၵ်ႈမၼ်း ၸိူင်ႉၶဝ်ဝႃႈၼႆ တေႁႃတီႈလႂ်တႄႇ ၽႂ်တေၵေႃႈမႃးတႄႇ ၽႂ်တေၵေႃႈမႃးဢွၼ် ၽႂ်တေၵေႃႈမႃးဢွၼ်ႁဵတ်း။ ဢၼ်ၼႆႉ မၼ်းၵေႃႈပဵၼ်ၸူတ်ႇဢၼ်တီႈႁဝ်းလႆႈမႃးဢုပ်ႇၵၼ်ၼၼ်ႉၼႃႇ ၼႃႇ ၽႂ်တေၵေႃႈႁဵတ်းၼႆ။ ပေႃးမႃးႁႃတူၺ်း ၽူႈမီးတၢင်းႁူႉၶဝ် ၽူႈမီးၼမ်ႉၵတ်ႉၶဝ် တႆးႁဝ်း ဢၼ်ၸိုဝ်ႈၸိုဝ်ႈၸႂ်ႈၸႂ်ႈ ဢၼ်မီးၸႂ် ၶႂ်ႈႁဵတ်းတႃႇၸိူဝ်ႉတႃႇၶိူဝ်း တႃႇၽႅၼ်ႇလိၼ် တႃႇလွင်ႈယူႇငၢႆႈသဝ်းလူမ် ႁႂ်ႈမီးပၵ်းမီးပိူင်ၼႆၼႆႉ မိူဝ်ႈလဵဝ်ၼႆႉ ၵူၼ်းၼႂ်းမိူင်းႁဝ်းၵေႃႈ မၼ်းႁႃယၢပ်ႇၼႃႇ မၼ်းႁႃယၢပ်ႇ ၽွမ်ႉလႆႈသၢင်ႈမႃး မၼ်းႁႃယၢပ်ႇ မၼ်းမီး ပေႃးမီးမႃးၵေႃႈ ဢၼ်ဢၢင်ႈဝႃႈမီးၵေႃႈ သမ်ႉဢမ်ႇၸႂ်ႈၶွင်တႄႉ ႁဵတ်းၼၼ် ဢမ်ႇၸႂ်ႈဢၼ်တႄႉမၼ်းၼႃႇ ပေႃးဢမ်ႇၸႂ်ႈဢၼ်တႄႉၵေႃႈ မၼ်းၵေႃႈယင်းယိုၼ်းယၢဝ်း ဢမ်ႇၸႂ်ႈဢၼ်တႄႉ သမ်ႉမီးဢေႇ ၼႆႉ မၼ်းပေႉလႆႈ တၢင်းၼႃႈၵၢၼ်ႁဝ်းလူဝ်ႇႁဵတ်းၵူႈဢိူင်ႇ ၵူႈၸႄႈဝဵင်းၸိူဝ်းၼၼ်ႉ မၼ်းငၢႆႈငၢႆႈၼႆႉ ဢၼ်ၼႆႉတႄႉ မၼ်းလူဝ်ႇတႄႇတီႈလႂ် ၽႂ်တေမႃးႁဵတ်းပၼ် ၼႆႉ ပေႃးႁဝ်းတေပႂ်ႉ ပိူၼ်ႈမႃးႁဵတ်းပၼ်ၼၼ်ႉၼႃႇၼေႃႈ ႁဝ်းမႃးႁဵတ်း ၵူၼ်းတႆးႁဝ်းတေမႃးႁဵတ်းပၼ်ႁႃႉ ၶုၼ်တၢင်းၼၼ်ႉတေမႃးႁဵတ်းပၼ်ႁႃႉ သိုၵ်းတေမႃးႁဵတ်းပၼ်ႁႃႉ ၵူၼ်းၵၢၼ်မိူင်း ၸုမ်းၼၼ်ႉၸုမ်းၼႆႉ ပိူၼ်ႈတေမႃးႁဵတ်းပၼ်တီႈဢိူင်ႇႁဝ်းဢႃႈ ၸႄႈဝဵင်းႁဝ်းႁႃႉၼႆတႄႉ မၼ်းၵေႃႈႁႃယၢပ်ႇဝႆႉၼႃႇ မၼ်းမီး မီးဢေႇ မီးၵေႃႈမၼ်းပေႃး ၵွပ်ႈပိူဝ်ႈၼၼ် တႃႇတေတႄႇၵၢၼ်ၸိူဝ်ႉၵၢၼ်ၶိူဝ်း ၵၢၼ်ဝၢၼ်ႈၵၢၼ်မိူင်း ၵၢၼ်လွင်ႈဢုပ်ႉပိူင်ႇၵၼ်ယူႇၼႆႉ မၼ်းလူဝ်ႇတႄႇၶိုၼ်ႈၼႂ်းဝၢၼ်ႈၽႂ်ဝၢၼ်ႈမၼ်း ဢိူင်ႇၽႂ်ဢိူင်ႇမၼ်းၶိုၼ်ႈမႃး။ လွင်ႈၸမ်ၸႂ်ၵၼ်ၼႆႉ မၼ်းမီးတီႈဢိူင်ႇၼႆႉၼႃႇ ဢိူင်ႇၼႆႉ မိူၼ်ၼင်ႇဝႃႈ ဢိူင်ႇလႂ်ဢိူင်ႇၼိုင်ႈၼႆႉ မၼ်းတင်းဝၢၼ်ႈၼႆႉ မၼ်းၸမ်ၸႂ်ၵၼ်။ ပေႃးတင်းၸႄႈဝဵင်းၼႆႉ မၼ်းတင်းၵႂၢင်ႈယူႇၶႃႈဝႃႈ ဝႃႈၼၼ်ၼႃႇ။ ၼႂ်းဝၢၼ်ႈ မီးပူႇၵၢင်ႉ မီးၵႅမ်ပူႇၵၢင်ႉ ၼႂ်းဢိူင်ႇ မီးပူႇႁဵင် ၵႅမ်ပူႇႁဵင် ၵမ်ႈၽွင်ႈဝႃႈပဵၼ်ၵူၼ်းဢိူင်ႇၼႆႉ မၼ်းၸႂ်ႈၼႆ။ မၼ်းလူဝ်ႇမီး ပေႃးမီးဢၼ်ၸိူဝ်းၼၼ်ႉ သမ်ႉလူဝ်ႇမီးထႅင်ႈၵေႃႇမတီႇၼႆႉ ၵမ်ႇမၵၢၼ် ၸုမ်းၸိူဝ်းၼႆႉလႄႈ ႁဝ်းလူဝ်ႇဢွၼ်ၵၼ်ႁၢင်ႈႁႅၼ်းၶိုၼ်ႈမႃး ႁႂ်ႈမီးၵမ်ႇမၵၢၼ်မၼ်း။ ပေႃးႁဝ်းမီးၽၢႆႇ ၸိူင်ႉၶဝ်ဝႃႈမိူဝ်ႈၵႆႈၼၼ်ႉ မိူင်းထႆးပိူၼ်ႈႁွင်ႉ ဢပတ ၼၼ်ႉ ပေႃးႁဝ်းမီးၸုမ်းၸိူဝ်းၼၼ်ႉၶိုၼ်ႈမႃးထႅင်ႈ မႃးလူမ်ၵၼ် ႁဝ်းတေႁၢင်ႈႁႅၼ်းၸိူင်ႉႁိုဝ် ၵဵဝ်ႇၵပ်းလွင်ႈဢၼ်ႁဝ်းတႃႇတေယူႇၼႂ်းဝၢၼ်ႈႁဝ်းၼႆႉ ငၢႆႈငၢႆႈလီလီၼႆႉ ဝႃႈလွင်ႈၵႃႉလွင်ႈၶၢႆ ဝႃႈလွင်ႈၽုၵ်ႇလွင်ႈသွမ်ႈ လွင်ႈၵူႈၸိူဝ်ႉၵူႈမဵဝ်း လွင်ႈၽိင်ႈငႄႈၽိင်ႈထုင်း လွင်ႈသႃႇသၼႃႇ ႁဝ်းတေၶိုင်ၸိူင်ႉႁိုဝ်ၼႆႉ ႁဝ်းလူဝ်ႇ ႁဝ်းဢမ်ႇတႄႇၸိူင်ႉၼႆတႄႉ မၼ်းၵေႃႈဢမ်ႇပဵၼ်ႁဵတ်းပေႃး ပိူၼ်ႈၵေႃႈဢမ်ႇမႃးႁဵတ်းပၼ်ႁဝ်း။ ဢၼ်ပိူၼ်ႈႁဵတ်းမႃးၵေႃႈ မၼ်းမီးၵႄႈၼႃႇ မၼ်းဢမ်ႇပဵၼ်လႆႈၼႆၵေႃႈ ပိူၼ်ႈဢၼ်ႁဝ်းလူဝ်ႇႁဵတ်း ပေႃးႁဝ်းလူဝ်ႇႁဵတ်း ႁဝ်းလႆႈတႄႇၸိူင်ႉႁိုဝ်လႃႇၼႆ လၢႆးၸိုဝ်ႈၼႂ်းဝၢၼ်ႈႁဝ်း ၼႂ်းဢိူင်ႇႁဝ်းၼႆႉတႄႉ မၼ်းႁဝ်းလူဝ်ႇမီးႁင်းၵူၺ်းႁဝ်းၶႃႈ။ လုၵ်ႈဢွၼ်ႇႁဝ်းၵိူတ်ႇမႃးၼႆႉ ဝၢၼ်ႈလႂ်ဝၢၼ်ႈလႂ်ၼႆႉ တေလႆႈၵႂႃႇၸႅင်ႈတီႈ တေလႆႈၵႂႃႇတၢင်ႇၼႄတီႈပူႇၵၢင်ႉ တေလႆႈတၢင်ႇတီႈပူႇႁဵင်ၼႆႉ ႁႂ်ႈပဵၼ်ၶၼ်ႈပဵၼ်တွၼ်ႈ ႁႂ်ႈႁဝ်းလူဝ်ႇႁဵတ်းဝႆႉ ဢိင်ထွင်ႇၸုႁဝ်းၼၼ်ႉၼႃႇ။ ၼႂ်းဢိူင်ႇႁဝ်းၼႆႉ ႁဝ်းလူဝ်ႇႁဵတ်းဝႆႉၸိူင်ႉၼၼ် ႁဝ်းလူဝ်ႇမီးႁင်းၵူၺ်းႁဝ်း။ ဢၼ်ၼႂ်းၸႄႈဝဵင်း ဢၼ်ၼႂ်းလုမ်း လူင်ပွင်ၸိုင်ႈမၢၼ်ႈၶဝ်မီး ဢၼ်ၼၼ်ႉပဵၼ်ႁင်းၵူၺ်း ပဵၼ်ထႅင်ႈဢၼ်ၼိုင်ႈ၊ ဢၼ်ႁဝ်းၵေႃႈလူဝ်ႇမီးထႅင်ႈဢၼ်ၼိုင်ႈ။ ၵေႃႉလႂ်ၵိူတ်ႇ ပေႃးၵိူတ်ႇလႆႈ 15 ဝၼ်း ယႃႇပေလိူဝ် 15 ဝၼ်းၼေႃႈ၊ ႁႂ်ႈမႃးၸႅင်ႈဝႃႈ ပဵၼ်ၵူၼ်းယိင်းၵူၼ်းၸၢႆး လုၵ်ႈၽႂ်လၢၼ်ၽႂ်ၼႆ ႁဵတ်းဝႆႉ ႁဝ်းတေလႆႈႁူႉၸရၢင်းၵူၼ်းႁဝ်း၊ ႁဝ်းတေလႆႈႁူႉၵူၼ်းဝႃႈ ႁဝ်းၵူၼ်းႁဝ်းမီးၵႃႈႁိုဝ်၊ ၵူၼ်းယိင်းမီးၵႃႈႁိုဝ်၊ ၵူၼ်းၸၢႆးမီးၵႃႈႁိုဝ်၊ ဢသၢၵ်ႈ ဢႃႇယု ၵႃႈၼႆႉမီးလၢႆၵေႃႉ၊ ဢႃႇယု 10 မီးလၢႆၵေႃႉ၊ ဢႃႇယု 20 မီးလၢႆၵေႃႉ၊ ႁဝ်းတေလႆႈႁူႉၼၼ်ႉၼႃႇ။ ပေႃးထိုင်ၶၢဝ်းယၢမ်းမႃး ႁဝ်းတေလႆႈႁူႉၵၼ်ဝႃႈ ဢေႃႈ ၼႂ်းဢိူင်ႇႁဝ်းၼႆႉ မီးၵူၼ်းၸၢႆးၵႃႈၼႆႉ ၵူၼ်းယိင်းၵႃႈၼႆႉ ၼႆႉ ႁဝ်းတေလႆႈႁူႉ ပိူၼ်ႈယူႇၼႂ်းမိုဝ်းႁဝ်းမူတ်း။ ဢၼ်ၼႆႉ မၼ်းလူဝ်ႇႁဵတ်းၶႃႈ၊ ဢၼ်ႁဝ်းလူဝ်ႇႁဵတ်းထၢၵ်ႈၶွင်ႁဝ်းဢႃႈ။ ပေႃးႁဝ်းတေႁဵတ်းဝၢၼ်ႈႁဵတ်းမိူင်း တႄႉတႄႉၼႆႉ ႁဝ်းလူဝ်ႇလႆႈၵႂႃႇ ယွၼ်းဢဝ်တီႈပိူၼ်ႈ၊ ႁဝ်းလူဝ်ႇႁဵတ်းဢဝ်ၵူၺ်းႁဝ်းၵူၺ်း။ ပေႃးႁဝ်းမီးၸိူင်ႉၼႆမႃး ႁဝ်းယိပ်းၵမ်ၵၼ်လႆႈမႃး ၼႆၵေႃႈ ႁဝ်းႁွင်ႉႁႃၵၼ်လႆႈမႃး၊ ၽႂ်တိုၵ်ႉယူႇၼႂ်းဝၢၼ်ႈၼႆႉ ၽႂ်တိုၵ်ႉယူႇၼႂ်းႁိူၼ်းၼႆႉ ၽႂ်ဢမ်ႇယူႇၼႂ်းႁိူၼ်းၼႆႉ မၼ်းၵႂႃႇႁဵတ်းၵၢၼ်ၼွၵ်ႈမိူင်းၼႆႉ ၵႂႃႇႁဵတ်းၵၢၼ်ၼွၵ်ႈဝၢၼ်ႈၼႆႉ ၵႂႃႇယူႇမိူင်းမၢၼ်ႈၼႆႉ ၵႂႃႇယူႇမိူင်းထႆး ၵႂႃႇယူႇမိူင်းၶႄႇၼႆႉ ႁႂ်ႈႁဝ်းလႆႈႁူႉၸရၢင်းၵၼ် ႁႂ်ႈႁဝ်းလႆႈႁူႉလွင်ႈၵၼ်တႃႇသေႇ။ ၵူၼ်းလူင်ဢၼ်တႃႇတေမႃးပဵၼ် ၽူႈၵၢင်ႉၽူႈႁဵင်ၵေႃႈ ၵူၼ်းၼႂ်းဝၢၼ်ႈလူဝ်ႇၵၼ်လိူၵ်ႈတင်ႈၶိုၼ်ႈမႃး၊ လိူၵ်ႈၶိုၼ်ႈမႃး ၵေႃႉလႂ်လႅပ်ႈတေလီ ၵေႃႉလႂ်လႅပ်ႈတေၵျႃႉ ၵေႃႉလႅပ်ႈတေမီးၸႂ်တေႃႇတွင်းတေႃႇလႃႇ ႁဵတ်းပၼ်တႃႇပိုၼ်ႉတီႈၼႂ်းဢိူင်ႇႁဝ်း ၼႂ်းဝၢၼ်ႈႁဝ်းၼႆႉၵေႃႈ ႁဝ်းၵေႃႈလိူၵ်ႈၸိူင်ႉၼၼ်ၶိုၼ်ႈမႃး။ ႁဝ်းလိူၵ်ႈၵၼ်လၢႆပွၵ်ႈ လၢႆပီ ႁဝ်းလႆႈလိူၵ်ႈၼိုင်ႈပွၵ်ႈ ၼႆၵေႃႈ ယူႇတီႈႁဝ်းဝၢင်းၽႅၼ်ၼႃႇ။ 4 ပီၼႆႉ 3 ပီၼႆႉ 2 ပီၼႆႉ လိူၵ်ႈဢဝ်ၵူၺ်းႁဝ်းၶိုၼ်ႈမႃး၊ ယႃႇႁႂ်ႈပိူၼ်ႈမႃးလိူၵ်ႈပၼ်။ မိူၼ်ၸိူင်ႉၵူႈပွၵ်ႈၵူႈၽဝ်ႇၸိူဝ်းၼႆႉ ဢၼ်မီးယူႇၸိူဝ်းၼၼ်ႉၵေႃႈ ၵမ်ႈၽွင်ႈ ပဵၼ်ၵူၼ်းဢိူင်ႇၼႆႉ ပဵၼ်ဢုၵ်ႉၵထၼႆႉ ၼႆႉ မၼ်းၸႂ်ႈတင်းလိူၵ်ႈၶိုၼ်ႈမႃး တင်းလိူၵ်ႈမႃးပၼ်ၼႃႇ။ ပေႃးလိူၵ်ႈမႃးပၼ်ၵေႃႈ မႃးယူႇႁေၵေႃႈ မႃးဢုပ်ႉပိူင်ႇယူႇၼႂ်းဢိူင်ႇႁဝ်း ၼႂ်းဝၢၼ်ႈႁဝ်းၼႆႉၵေႃႈ မၼ်းပိူၼ်ႈၸိူင်ႉဝႃႈ ပဵၼ်တူဝ်တႅၼ်း တႃႇတေႁပ်ႉၸႂ်ႉဝႆႉ ၸုမ်းၵၢၼ်မိူင်း ၸုမ်းၵၢၼ်သိုၵ်း ၵၢၼ် ပိူၼ်ႈႁေၵေႃႈ သင်ႇမႃးတီႈၶဝ် ႁႂ်ႈၶဝ်ၶိုၼ်းမႃးသင်ႇႁဝ်းၶိုၼ်းၼႆႁဵတ်းၼႆႉ မၼ်းၶႂ်ႈပဵၼ်ၸိူင်ႉၼၼ်ၶႃႈၼႃႇ။ ၼၼ်ႉၵေႃႈ ပဵၼ်ၵၢၼ်ပိူၼ်ႈၵႂႃႇပဵၼ်မူတ်းယဝ်ႉၼၼ်ႉ တႄႉၵၢၼ်ႁဝ်း ၵၢၼ်ႁဝ်းၼႆႉ ႁဝ်းဢမ်ႇလႆႈႁဵတ်းၼၼ်ႉၼႃႇ။ ယူႇႁဵတ်းပႂ်ႉၶမ်းသင်ႇ ပႆၼႃႇ ၵွၼ်းဢိူင်ႇၵွၼ်ႇၼႃႇ ပူႇႁဵင်ၵွၼ်ႇၼႃႇ ပူႇၵၢင်ႉႁဝ်း ယူႇႁဵတ်းပႂ်ႉၶမ်းသင်ႇၼႃႇ ႁဝ်းဢမ်ႇလႆႈႁဵတ်းမွၵ်ႈၵႃႈၼၼ်ႉၵူၺ်း။ ႁဝ်းလူဝ်ႇတႄႇဢဝ်ၶွင်ဝႃႈ ႁဝ်းလူဝ်ႇႁဵတ်းၸိူင်ႉႁိုဝ် ၼႂ်းဢိူင်ႇႁဝ်း ဝၢၼ်ႈႁဝ်း မိူင်းႁဝ်းၸိူင်ႉႁိုဝ် ပိုၼ်ႉတီႈႁဝ်းၸိူင်ႉႁိုဝ် မီးၸိူင်ႉႁိုဝ် လူဝ်ႇဢုပ်ႇၵၼ် လူဝ်ႇႁၢင်ႈႁႅၼ်း ပႃႇမႆႉ ၼမ်ႉလိၼ် ႁိၼ်ၽႃ ၼႂ်းဢိူင်ႇႁဝ်းၼႆႉ တီႈလႂ်ပဵၼ်တီႈလႄႇ တီႈလႂ်ပဵၼ်တီႈလူဝ်ႇလႄႇ လူဝ်ႇၵူဝ်းၵႂၢႆႇ လူဝ်ႇသင် ႁႂ်ႈပိူၼ်ႈမႃးလႄႇဝၢၼ်ႈႁဝ်း ႁႂ်ႈပိူၼ်ႈမႃးလႄႇဢိူင်ႇႁဝ်း ႁဝ်းလူဝ်ႇထိင်းသိမ်း ႁဝ်းလူဝ်ႇႁဵတ်းႁႂ်ႈၶႅမ်ႉလႅပ်ႈ ႁႂ်ႈပိူၼ်ႈမႃးသိုဝ်ႉမႃး ၸၢႆႇငိုၼ်းမႃးသိုဝ်ႉၶွင်ႁဝ်း မဵဝ်းၼႆႉပဵၼ် ႁဝ်းလူဝ်ႇႁဵတ်းဢဝ် ႁင်းၵူၺ်းႁဝ်း မၼ်းလၢႆလၢႆလႄႈ မဵဝ်းၼႆႉ မၼ်းလႆႈလႄႈ ၸိူင်ႉၼႆ ႁဝ်းလူဝ်ႇႁဵတ်းဢႃႈ။ ၵွပ်ႈပိူဝ်ႈၼၼ် ၵူၼ်းလူင်ဢၼ်တႃႇတေမႃးပူၵ်းပွင်ၼႂ်းဢိူင်ႇ ၼႂ်းဝၢၼ်ႈၼႆႉၵေႃႈ မၼ်းလမ်ႇလွင်ႈတႄႉတႄႉ မၼ်းတေလႆႈၵူၼ်းမီးၸႂ် ၸႂ်ၵူၼ်းတင်းၼမ်ၼၼ်ႉၼႃႇ ၸႂ်ၶႂ်ႈႁဵတ်းပၼ် ၼမ်ႉတွၼ်းၽွၼ်းလီ တႃႇၵူၼ်းတင်းၼမ် ဢၼ်တႄႉတႄႉၼၼ်ႉၼႃႇ ၸႂ်ပေႃးမီး ပေႃးပိူၼ်ႈတၢင်ႇမႃးပဵၼ်ၶုၼ်ဢဝ် သမ်ႉၵႃႈလႄႇမႃး ပဵၼ်ၸႂ်ၽၢႆႇၽၢႆႇ လႄႇမႃးၵဝ်းၵိၼ်ၵၼ် မႃးယွၼ်းၵိၼ်ၵၼ် ပေႃးယွၼ်းမႃး 10 ၼႆႉ မႃးယွၼ်းထႅင်ႈ 20 မႃးယွၼ်းထႅင်ႈ 15 ၼႆႉ ႁပ်ႉၵိၼ်ဢႃႈ ၸွမ်းၶႄႇၸွမ်းၵၢင် ဢီႈလွတ်ႈၼႆႉ ၸိူင်ႉဢၼ်ယၢမ်ႈပဵၼ်မႃး ၵူႈပွၵ်ႈၵူႈၽဝ်ၼႆႉ မၼ်းပဵၼ်ၵၢၼ်ဢႃႈ မႅၼ်ႈၼႃႇ မၼ်းပဵၼ်ၵၢၼ်ဢႃႈ။ ပိူၼ်ႈၵေႃႈ ပိူၼ်ႈၼၼ်ႉ မၼ်းလူဝ်ႇပဵၼ်ၵူၼ်းတီႈဢၼ်မီးၸႂ်တႄႉတႄႉ ဢၼ်မီးၸႂ်တႄႉတႄႉ ႁဵတ်းတႃႇဝၢၼ်ႈတႃႇမိူင်း တႃႇၸိူဝ်ႉတႃႇၶိူဝ်းတႄႉတႄႉ။ ၽႂ်ပဵၼ်ၶုၼ်ႁဝ်း ဢၼ်ၼၼ်ႉ ဢုပ်ႉပိူင်ႇမိူင်းႁဝ်း ပဵၼ်ဢၼ်ၼၼ်ႉဝႆႉၵမ်းၵွၼ်ႇၼႃႇ။ ပဵၼ်ၽႂ် ပဵၼ်မႃးလူင် ပဵၼ်လူင်ပွင်ၸိုင်ႈ ၶိုၼ်ႈမႃးဢုပ်ႉႁဝ်းၸိုင်ႈၵေႃႈ ဝႆႉၵွၼ်ႇၼႃႇ။ တေပဵၼ်မၢၼ်ႈ ပဵၼ်တႆး ပဵၼ်သင်ၵေႃႈ ႁဝ်းပဵၼ်ၵႂႃႇ ၸိူင်ႉၼၼ်ဝႆႉၵမ်းၵွၼ်ႇ။ ၵူၺ်းၼႃႇ ၼႂ်းဢိူင်ႇႁဝ်းၼႆႉ ႁဝ်းလူဝ်ႇႁႂ်ႈၽွမ်ႉၵၼ်ဝႆႉ ႁႂ်ႈပဵၼ်ၵၢၼ်ဝႆႉ ႁႂ်ႈမီးဢိင်ထွင်ႇသူႈၶွင်ဢိူင်ႇၽႂ်ဢိူင်ႇမၼ်းဝႆႉ။ ဢၼ်ၸုမ်းထုၵ်ႇတွင်း ဢၼ်ဝႃႈ ဢၼ်မီးမၢႆမီႈဢုပ်ႉပိူင်ႇ ႁဵတ်းဢွၵ်ႇမိူဝ်ႈလဵဝ် ၸိူင်ႉၼင်ႇမၢၼ်ႈၶဝ်ႁဵတ်းပၼ်ၵေႃႈ ႁဵတ်းဢွၵ်ႇ ဢၼ်ၵေႃႈႁဵတ်းဢွၵ်ႇ ဢၼ်တႃႇႁဝ်းၵေႃႈႁဵတ်းဢွၵ်ႇ ပိူၼ်ႈမႃးထၢမ်ႁဝ်းၵေႃႈ လူဝ်ႇလၢတ်ႈလႆႈ ဢၼ်တႃႇၶွင်ႁဝ်းၼၼ်ႉ။ ပေႃးႁဵတ်းဝၢၼ်ႈႁဵတ်းမိူင်း ႁဝ်းဢမ်ႇမီးၸရၢင်းၵူၼ်း ဢၼ်ယူႇၼႂ်းမိုဝ်းႁဝ်းၼႆႉ မၼ်းလႆႈလႄႈၼႆႉ ႁဝ်းလူဝ်ႇႁူႉၼႃႇ။ ၵူၼ်းတႆးသူမီးၵႃႈဢိူင်ႇၼႆႉ ၸႄႈဝဵင်းၼႆႉမီးၵႃႈႁိုဝ် ၸႄႈတွၼ်ႈၼႆႉမီးၵႃႈႁိုဝ် ႁဝ်းလူဝ်ႇလၢတ်ႈလႆႈမူတ်းၼႃႇ မဵဝ်းၼႆႉၼႃႇ။ ယဝ်ႉၵေႃႈ ႁဝ်းလူဝ်ႇထိင်းၵၼ်လႆႈၼၼ်ႉၼႃႇ။ မိူၼ်ၸိူင်ႉဢိူင်ႇၼႆႉမီးၵႃႈဢေႈၼႆ ႁဝ်းမႃးၸႅတ်ႈတူၺ်းလူး ပီၼႆႉၼႆႉ 1 ပီ 1 ပီၼႆႉ ၸႅတ်ႈတူၺ်းၼိုင်ႈပွၵ်ႈ ပီၵၢႆမီးၵႃႈၼႆႉ ၵူၼ်းၵိူတ်ႇမီးၵႃႈႁိုဝ် ၵူၼ်းတၢႆမီးၵႃႈႁိုဝ် ၵူၼ်းပၢႆႈမီးၵႃႈႁိုဝ် ပၢႆႈၵႂႃႇယူႇၵႃႈလႂ် လူဝ်ႇမီးဝႆႉမူတ်းဢႃႈ။ လႄႈ ဢိင်တွင်ႇၸူႉ ႁဝ်းႁဵတ်းဝႆႉၼၼ်ႉၼႃႇ။ ဢိင်တွင်ႇၸူႉ ပေႃးႁဵတ်း မႃးႁဵတ်းၸိူင်ႉၼႆ ႁဵတ်းတၢင်းမိူင်းထႆးၼၼ်ႉ မိူင်းထႆး ပိူၼ်ႈႁဵတ်းပဵၼ်ၶဵဝ်ဝႆႉ ၶွပ်ႇလႅင် ၵူႈပွၵ်ႈ ၵူႈပွၵ်ႈၼၼ်ႉ။ ၶႃႈႁၼ်ၶဝ်ႁဵတ်းၼႃႇ မီးလၢႆးၸိုဝ်ႈမႃးႁႂ်ႈၼႃႇ မီးႁူဝ်ၼႃႈ ႁူဝ်ၼႃႈၼႂ်းဢိင်တွင်ႇၸူႉၼႆႉ သမ်ႉမီးမႃး ၸိုဝ်ႈ 1 ၸိုဝ်ႈ 2 3 4 5 ၼႆ ၸႅၼ်ႇၵၼ်လူင်းမႃးၼႃႇ ၼႂ်းႁိူၼ်းလင်ၼၼ်ႉ ဢၼ်ၽၢႆႇတၢင်းၼႃႈၼၼ်ႉ ပေႃးၽၢႆႇတၢင်းလင်သမ်ႉ ဢဝ်ၶဝ်ၸိူဝ်းၼႆႉမႃးၸူး ၶႂ်ႈဝႃႈ ၵေႃႉၼိုင်ႈ ၵေႃႉသွင် ၵေႃႉသၢမ်ၼႆႉ မႃးပေႃႉပုင်ဝႆႉ ထၢႆႇႁုပ်ႈဝႆႉ ၸိူဝ်းၼၼ်ႉၸိူဝ်းၼႆႉၼႆႉ ဢၼ်ၼၼ်ႉၶႃႈဝႃႈ ၶႅမ်ႉၵႄႈ ၼိုင်ႈႁိူၼ်းၼႆႉ မီးၸႄႈဝၢင်းလဵဝ်ဝႆႉ မၼ်းပေႃးမႃးတူၺ်းၼႆ ႁူႉမူတ်းဢႃႈ။ ႁိူၼ်းၼမ် ႁိူၼ်းၸိုဝ်ႈၵႃႈၼႆႉၵႃႈၼႆႉ ၼမ်ပၢၼ်ႇၵႃႈၼႆႉၵႃႈၼႆႉၼႆ ႁူႉမူတ်းဢႃႈ ၼႂ်းဝၢၼ်ႈၼၼ်ႉ မၼ်းယူႇဢိူင်ႇလႂ် ၼႆၵေႃႈႁူႉထႅင်ႈ။ ဢၼ်ၼၼ်ႉၼႃႇ ပေႃးႁဵတ်းဢဝ်ၸွမ်း ၸိူင်ႉဢၼ်ၼၼ်ႉၼႃႇ ၸိူင်ႉပိူၼ်ႈႁဵတ်းမိူင်းထႆးၼႃႇ ဢၼ်ၼၼ်ႉၶႅမ်ႉ ဢၼ်ၼၼ်ႉငၢႆႈၼႃႇ။ ၼိုင်ႈႁိူၼ်းၵေႃႈမီးၼိုင်ႈဝႂ် ၼိုင်ႈဝႂ် ပေႃးမီး 100 ႁိူၼ်းၵေႃႈမီး 100 ဝႂ်။ ႁဝ်းလူဝ်ႇယိပ်းဝႆႉၼႂ်းဢိူင်ႇႁဝ်း။ ၵမ်းၼႆႉ ပေႃးၵူၼ်း ပေႃးႁဵတ်းၸိူင်ႉၼႆၵေႃႈ မၼ်းလူဝ်ႇမီးလၢႆးလႆႈၼၼ်ႉၼႃႇၼႃႇ။ ပေႃးဢမ်ႇမီးလၢႆးလႆႈၸိူင်ႉၼၼ်ၼႃႇ လွင်ႈလူဝ်ႇၸႂ်ႉငိုၼ်းၸႂ်ႉတွင်း လူဝ်ႇၸိူင်ႉႁိုဝ်ၸိူင်ႉႁိုဝ်ၼႆ မိူၼ်ၼင်ႇၵူၼ်းႁဝ်းပၢႆႈၵႂႃႇႁဵတ်းၵၢၼ်ၼွၵ်ႈဝၢၼ်ႈၼွၵ်ႈမိူင်းဢႃႈ လူဝ်ႇၵပ်းသိုပ်ႇၵၼ်တႃႇသေႇၼၼ်ႉ လူဝ်ႇၵပ်းသိုပ်ႇၵၼ်တႃႇသေႇ ဝႃႈၵူၼ်းႁဝ်းႁိူၼ်းၼႆႉ ၼႃႇ ပၢၼ်ၵႃႈၼႆႉ ၸိူဝ်းၼႆႉၸိူဝ်းၼႆႉၵေႃႈ မီးၵႃႈၼႆႉၵႃႈၼႆႉၼႆ ႁႂ်ႈၵပ်းသိုပ်ႇၵၼ်တႃႇသေႇ ႁႂ်ႈလႆႈၸွႆႈလိူဝ် ၼႂ်းဢိူင်ႇ ၼႂ်းမူႇဝၢၼ်ႈ လွင်ႈၵၢၼ်ဢၼ်ႁဝ်းတေႁဵတ်း မူႇဝၢၼ်ႈႁဝ်းတေႁဵတ်းဢီႈသင် ႁဝ်းတေႁဵတ်းၶူဝ်ၼႆႉ ႁဝ်းတေႁဵတ်းၼမ်ႉၶွင်ၼႆႉ ႁဝ်းတေႁဵတ်းၼႆ တၢၼ်ႇတေၵဵပ်းငိုၼ်းၵၼ် ဢိတ်းဢိတ်းဢွတ်းဢွတ်း ဢဝ်တီႈပဵၼ်လႆႈ မႃးႁဵတ်းၶူဝ်ၵၼ်ၼႆႉ မႃးတဵင်ၽၢႆၵၼ်ၼႆႉ တႃႇတေၸႂ်ႉၼႂ်းၼႃးၼႂ်းဢိူင်ႇၼႆႉ ႁႂ်ႈထိင်းၵၼ်လႆႈၸိူင်ႉၼၼ်။ ၵူၼ်းဢၼ်ယူႇၼႂ်းမိူင်း ၵေႃႈယူႇၵႃႈၼၼ်ႉ ႁႂ်ႈႁၢင်ႈႁႅၼ်း၊ ၵူၼ်းဢၼ်ၵႂႃႇႁႃငိုၼ်းၼွၵ်ႈမိူင်းၼႆၵေႃႈ ၸွႆႈၵၼ်ၼႆၵေႃႈ ၶိုၼ်းဢဝ်မိူဝ်းႁဵတ်းၼႂ်းဢိူင်ႇၸဝ်ႈၵဝ်ႇ ၼႂ်းဝၢၼ်ႈၸဝ်ႈၵဝ်ႇ ၼႆတႄႉမၼ်းပဵၼ်ဢႃႈ။ ႁႂ်ႈပဵၼ်ၵႂႃႇၸိူင်ႉၼၼ် ၵူႈတီႈၵူႈတီႈ။ ယူႇဢိူင်ႇလႂ်ဢိူင်ႇၼၼ်ႉ ၸွႆႈမိူဝ်းၼႂ်းဢိူင်ႇ ဢၼ်ၸဝ်ႈၵဝ်ႇယူႇၼၼ်ႉ တၢင်းပုၼ်ႉၵေႃႈ လူဝ်ႇလႆႈၵပ်းသိုပ်ႇၵၼ်ၼႆတႃႇသေႇ။ တၢင်းဝၢၼ်ႈၵဝ်ႇမိူင်းလင်ၼႆႉၵေႃႈ တၢင်းၵႂႃႇယူႇမိူင်းထႆးၼႆႉၵေႃႈ မိူင်းၶႄႇၼႆႉၵေႃႈ ႁႂ်ႈၵပ်းသိုပ်ႇၵၼ်ၼႆတႃႇသေႇ။ မီးသင်ၵေႃႈ မိူဝ်ႈလဵဝ်ၼႆႉ ၼႃႈႁိူၼ်းၼႆႉ တူၵ်းၸိူင်ႉၼႆၸိူင်ႉၼႆဝႃႈၼႆ၊ ပိူၼ်ႈႁဵတ်းၶူဝ်ၼႆ ပိူၼ်ႈႁဵတ်းၵျွင်းဝႃႈၼႆ ပိူၼ်ႈႁဵတ်းၵျွင်းသြႃႇဝႃႈၼႆ ၼႆလႄႈ ဢဝ်ဝႃႈ ပဵၼ်ၵၢၼ် ၼႃႈဝၢၼ်ႈၼႃႈဢိူင်ႇ လူဝ်ႇလႆႈၸွႆႈၼႆ။ ပေႃးႁဵတ်းတႄႉ မၼ်းၵေႃႈပဵၼ်တႄႉ မၼ်းၵေႃႈလႆႈတႄႉၼႆၼႆႉ။ ပေႃးပဵၼ်တႃႇၸိူဝ်ႉတႃႇၶိူဝ်း ၼႂ်းလိူင်ႈၸၢတ်ႈ ႁဝ်းဝႃႈထႅင်ႈၵမ်း လိူင်ႈဢၼ်ယႂ်ႇယႂ်ႇၶိုၼ်ႈၸိူဝ်းၼၼ်ႉ ဢၼ်ၼၼ်ႉ ၶႂ်ႈဝႃႈၵၼ်ထႅင်ႈၵမ်း။ ပေႃးၶိုၼ်ႈၵေႃႈ ၶိုၼ်ႈဢဝ်ၵမ်းၼႆႉ ပေႃးဢိူင်ႇလႂ်ဢိူင်ႇလႂ်ၼႆႉ မၼ်းမီးၶႂၢမ်းၶဵမ်ႈၶႅင်ၶိုၼ်ႈမႃး မီးလွင်ႈတၢင်းယုမ်ႇယမ်ၶိုၼ်ႈမႃး ႁဵတ်းၸိုဝ်ႈႁဵတ်းၸႂ်မႃး ဢိူင်ႇတေႃႇဢိူင်ႇ ၵပ်းၵၼ် ၵပ်းၵၼ် ပဵၼ်ၸႄႈဝဵင်း ပဵၼ်ၸႄႈဝဵင်း ပေႃးပဵၼ်ၸႄႈဝဵင်းၼႆ ပွင်ႇၸႂ်ၵၼ် ၽႅၼ်ၵၢၼ်မိူၼ်ၵၼ်မူတ်းမႃးၼႆ ၵမ်းၼၼ်ႉ တေမႃးလွင်ႈၸၼ်ႉၵၢၼ်မိူင်း ၶိုၼ်ႈၵႂႃႇ ႁဵတ်းၼၼ်တိၵ်းတိၵ်းဢႃႈ။ ၵူၼ်းဢၼ်တေႁဵတ်းၵၢၼ်မိူင်း ဢၼ်တေႁဵတ်းၵၢၼ်ၸၼ်ႉၶိုၼ်ႈၵေႃႈ မၼ်းတေလႆႈၶတ်းဢဝ်ၼႂ်းဢိူင်ႇၸိူဝ်းၼႆႉ ၼႂ်းဝၢၼ်ႈၸိူဝ်းၼႆႉ ၶိုၼ်ႈ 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 ၶိုၼ်ႈ။ ၸင်ႇဝႃႈ ၽႂ်လူဝ်ႇယူႇၵႃႈလႂ်ၵႃႈလီ မႃးတေမႃးပဵၼ်ၶုၼ် ထၢင်ႇဝႃႈပဵၼ်ၸဝ်ႈၼၼ်ႉၸဝ်ႈၼႆႉ ဢမ်ႇၸႂ်ႈ၊ မၼ်းတေလႆႈၶိုၼ်ႈမႃးၸွမ်းၸိူဝ်းၼႆႉ။ ၵူၼ်းမိူင်းတေလႆႈလိူၵ်ႈၶိုၼ်ႈမႃး ပဵၼ်ၸၼ်ႉ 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 ႁဵတ်းၼၼ်ၼႆ မႃးႁဵတ်း ႁဵတ်းလွင်ႈလီဝႆႉ ႁဵတ်းလွင်ႈၼႃႈၵၢၼ်ၼႃႇ ႁဝ်းလူဝ်ႇႁဵတ်း ဢၼ်လွင်ႈလီ လွင်ႈဢၼ်ၶိုၼ်ႈယႂ်ႇမႂ်ႇသုင် လွင်ႈဢၼ်ႁတ်း ၼင်ႇႁိုဝ်တေၵူၼ်းႁဝ်းပေႃးတေဢမ်ႇၵႂႃႇတူၵ်းၵႂႃႇပဵၼ်ၶီႈယႃႈ ၼင်ႇႁိုဝ်ၵူၼ်းႁဝ်းတေဢမ်ႇပႅတ်ႈလၢႆ ၼင်ႇႁိုဝ်ၵူၼ်းႁဝ်းတေဢမ်ႇၸၢင်ႈမီးၵၢၼ်ႁဵတ်း ႁဝ်းတေႁဵတ်းႁိုဝ် ၸိူင်ႉၼႆ မၼ်းလူဝ်ႇမီးၵူႈမဵဝ်းၼၼ်ႉၼႃႇ။ ႁဝ်းလူဝ်ႇၶိုၼ်ႈၵူႈမဵဝ်း ႁဝ်းလူဝ်ႇႁၢႆႁၢၼ်းၵူႈမဵဝ်းၼႃႇ ႁႂ်ႈမီးလွင်ႈၸမ်ၸႂ်ၵၼ်ၼၼ်ႉၼႃႇ။ ပူၵ်းပွင်ဢိူင်ႇၽႂ်ဢိူင်ႇမၼ်း ဝၢၼ်ႈၽႂ်ဝၢၼ်ႈမၼ်း ၸိူင်ႉၼႆၼႆႉ မၼ်းၽိတ်း တၢင်းလူင်ပွင်ၸိုင်ႈၵေႃႈ မၼ်းၽိတ်း ႁဝ်းႁဵတ်းတႃႇႁဝ်း ႁဝ်းလူဝ်ႇမီးၼမ်ႉၸႂ်တေႃႇၵၼ်၊ ႁဝ်းလူဝ်ႇမီးၼမ်ႉၸႂ်ဝႃႈ ၵၢၼ်ဢၼ်ႁဝ်းႁူမ်ႈၵၼ်ၼႆႉ ႁဝ်းလူဝ်ႇၸွႆႈၵၼ် ပဵၼ်ဢၼ်ၼႆႉ။ ဢၼ်ယူႇတၢင်းၼွၵ်ႈတၢင်းလင် ႁဵတ်းလႆႈၼႆၵေႃႈ ဢဝ်တူဝ်ႁဵတ်း။ ဢၼ်ၵႂႃႇယူႇတၢင်ႇတီႈသီႇလႅၼ် မႃးႁဵတ်းလႆႈၼႆၵေႃႈ တေလႆႈၸွႆႈမႃး ၼမ်ၼမ်ၵႄႈၵႄႈ။ ဢၼ်ၵိုင်ႇတၢၼ်ႇပဵၼ်လႆႈၼၼ်ႉ မၼ်းပဵၼ်ဢၼ်ႁဵတ်းႁႂ်ႈႁဝ်းၸမ်ၵၼ်ဝႆႉၼၼ်ႉၼႃႇ။ ႁဝ်းၸမ်ၵၼ်ဝႆႉ ႁဝ်းပဵၼ်ၵွမ်ႈပဵၼ်မၢမ်ႈဝႆႉ ႁဝ်းပဵၼ်သူပ်းပဵၼ်သဵင်ဝႆႉ ၼႂ်းဢိူင်ႇႁဝ်း။ ႁဝ်းလၢတ်ႈလႆႈၶႂ်ႈၸၢင်ႈ။ ၵမ်းၼႆႉ ၼႂ်းဢိူင်ႇႁဝ်းၼႆႉ မၼ်းမီးၽေးဢီႈသင်ၶဝ်ႈမႃးလႃႇ မိူဝ်ႈလဵဝ်ၼႆႉ ဢၼ်လီၵူဝ်ၼႆႉ ဢၼ်တေမႃးယႃႉၵူၼ်းႁဝ်းၼႆႉ ႁဝ်းလၢတ်ႈၵၼ်လႆႈ။ ၵူၼ်းႁဝ်းၼွၵ်ႈမိူင်းၵေႃႈ ၸွႆႈထႅမ်ၵႂႃႇလႆႈ ပၼ်တၢင်းႁၼ်ထိုင်ၵႂႃႇလႆႈ။ ၵူၼ်းယူႇပိုၼ်ႉတီႈၵေႃႈ ႁဵတ်းလႆႈ ထိုင်လႄႈၼႆႉ မၼ်းပဵၼ်ၼႃႇ ၼႆႉမၼ်းတေလႆႈတႄႇတီႈၼႆႈၼႃႇ ၵၢၼ်မိူင်း။ ပေႃးဝႃႈ ၸၼ်ႉမူႇဝၢၼ်ႈ ၸၼ်ႉဢိူင်ႇႁဝ်း တႄႇၸိူင်ႉၼႆဢႃႈ ၼႆ တၢင်းၼိူဝ်ပိူၼ်ႈမီးၵၢၼ်မိူင်းမႃးၼေႃႈ ၵမ်းၼၼ်ႉ တၢင်းၼိူဝ်ပိူၼ်ႈမီးၵၢၼ်မိူင်းမႃး ပေႃးၸိုဝ်ႈၸႂ်ႈ ႁဝ်းၵေႃႈယွမ်းႁပ်ႉ၊ ပေႃးဢမ်ႇၸိုဝ်ႈၸႂ်ႈ ႁဝ်းၵေႃႈၸွႆႈထတ်းသၢင်။ တၢင်းတႂ်ႈႁဝ်း ၶဵမ်ႈၶႅင်ဝႆႉ ၵႅၼ်ႇၶႅင်ဝႆႉၼႃႇ မၼ်းၵေႃႈတေၵႂႃႇထွၵ်ႈပႃးမၼ်းတီႈ ၵူၼ်းၵၢၼ်မိူင်းဢႃႈ ၵၢၼ်သိုၵ်းၼၼ်ႉၼႃႇ ၵမ်းၼႆႉ ၵၢၼ်သိုၵ်းၼၼ်ႉ ဢၼ်ၶဝ်ၽိတ်းၽိတ်းၽူၼ်ၽူၼ် ဢမ်ႇၸိုဝ်ႈဢမ်ႇၸႂ်ႈၼႆၵေႃႈ ႁဝ်းလၢတ်ႈလႆႈၶႂ်ႈၸၢင်ႈ။ ႁဝ်းၵေႃႈ ၵူၼ်းၼႂ်းဢိူင်ႇႁဝ်းဢေႃႈ ၼႂ်းၸႄႈဝဵင်းႁဝ်း ပဵၼ်တၢင်တူဝ်ၸႄႈဝဵင်းၼႆႉ ပဵၼ်တၢင်တူဝ်ဢိူင်ႇၼႆႉ ၶိုၼ်ႈၼႆၵေႃႈ ၵႂႃႇလၢတ်ႈၵႂၢမ်းလႄႈ ၼႂ်းၸုမ်းတၢင်းၵၢၼ်မိူင်း ၼႂ်းလုမ်းမၢၼ်ႈဝႃႈ လုမ်းတႆးဝႃႈ လုမ်းသင်ၵေႃႈလုမ်းလႃႈ။ ဢၼ်ၼႆႉ ဢမ်ႇၸိုဝ်ႈဢမ်ႇၸႂ်ႈၼၼ်ႉ ပေႃးၸိုဝ်ႈၸႂ်ႈၵေႃႈ ႁၼ်လီ ၶႅမ်ႉ ႁဝ်းလူဝ်ႇၸွႆႈၵၼ်ၼႃႇ ပဵၼ်ၵၢၼ်ၵူၼ်းတင်းၼမ် ပဵၼ်ၵၢၼ်ၵူၼ်းတင်းၸႄႈဝဵင်းဢၼ်ၼႆႉ လူဝ်ႇႁဵတ်းၼႆဢၼ်ၼႆႉ ပဵၼ်ၵၢၼ်ၵူၼ်းတင်းၸႄႈတွၼ်ႈဢၼ်ၼႆႉ လူဝ်ႇႁဵတ်းၼႆ လူဝ်ႇၶိုင်ၼႆဢၼ်ၼႆႉ ၼႆ ႁဝ်းၵေႃႈၵမ်ႉၵၼ်ၼႃႇ။ ၵမ်းၼႆႉ ပေႃးၵူႈဢိူင်ႇ ၵူႈဢိူင်ႇ ပဵၼ်ဝႃႈၸိူင်ႉၼႆ ၸိူင်ႉၼႆ ၸိူင်ႉၼႆၼႃႇ ႁဝ်းၵေႃႈ ၸိုဝ်ႈၸႂ်ႈၶိုၼ်ႈမႃးၼႃႇ။ မၼ်းၵေႃႈတေပဵၼ်ၵႂႃႇ။ ပေႃးႁဝ်းဢမ်ႇႁဵတ်းၸိူင်ႉၼႆ ပေႃးယူႇတူဝ်ၽႂ်တူဝ်မၼ်း မိူၼ်ၸိူင်ႉႁဝ်းယၢမ်ႈယူႇၸိူင်ႉၼႆၵေႃႈ ယူႇဝႆႉ။ ပေႃးၽႂ်မႃးဢဝ်ၵမ်း ၼႆႉလီၵူဝ်ၼႆ ၵမ်းပႃးၼႆ ၵမ်းၸုမ်းယိပ်းၵွင်ႈၵၢင်ႇ ၵမ်းၸုမ်းၼၼ်ႉဝႃႈ ၵမ်းၸုမ်းၼႆႉဝႃႈ ၵမ်းဢၢႆႈယႃႈပႅတ်ႈ ဢိင်ႁႃႉ မူၵ်ႉဢူဝ်းသႅင်ပေႃႉၶဝ်ဝႃႈ ဝႃႈၼၼ်ဝႃႈၼႆၼႆ ဢမ်ႇၸႂ်ႈထၵ်ႉသဵင် မၼ်းဢမ်ႇၸႂ်ႈလႄႈႁဝ်းၼႃႇ ယွၼ်ႉၼၼ် ႁဝ်းပဵၼ်ၵူၼ်းဢိူင်ႇၼႆႉ ႁဝ်းပဵၼ်ၵူၼ်းဝၢၼ်ႈၼႆႉ ႁဝ်းမီးပၢႆႉ ႁဝ်းမီး ဢီႈသင်ဢႃႈ ၸိုဝ်ႈဝႃႈ ပိူၼ်ႈၼင်ႇဝႃႈၼၼ်ဝႃႈၼႆၼႆႉ တေမႃးယႃႉၼႆႉ ယိပ်းၵွင်ႈယိပ်းၵၢင်ႇႁႂ်ႈမႃးၼႆႉ မႃးယႃႉၶွင်ႁဝ်းၼႆႉ ႁဝ်းလူဝ်ႇတေႃႇတၢၼ်ႇၼႆႉ ႁဝ်းလူဝ်ႇဝႃႈ သူပဵၼ်ၽႂ်လုၵ်ႉၵႃႈလႂ်မႃးၼႆႉ ႁဝ်းယူႇၵၼ်ၼႂ်းဝၢၼ်ႈႁဝ်းၼႆႉ ႁဝ်းႁဵတ်းပၢႆႉၼႆႉ ၸိုဝ်ႈဝၢၼ်ႈႁဝ်းၼႆႉ မႃးယႃႉဢဝ်ပဵၼ်ၸိူင်ႉၼႆ သူပဵၼ်ၽႂ်ၼႆႉ ၼႆႉလူဝ်ႇဝႃႈ ၼႆႉၼႆႉ လူဝ်ႇတေႃႇတၢၼ်ႇၼႆႉ လူဝ်ႇတၢၼ်ႇ မၼ်းၸႂ်ႈလၢႆးလီၼႆႉ ၼႆႉၼႆႉ ႁဝ်းလူဝ်ႇၽွမ်ႉၵၼ်ႁေ ႁဝ်းလူဝ်ႇဝႃႈ ၶွင်လၵ်းၶွင်ႁဝ်းၼႆႉ သူတေၶႂ်ႈႁိုဝ်ၼႆၼႆႉ ပေႃးႁဝ်းၵေႃႈလူဝ်ႇလၢတ်ႈ ၵူၺ်းၼႃႇ ႁဵတ်းႁိုဝ်ၶဝ်ယႃႉၼႆႉ ဢၼ်လိုၵ်ႉလိုၵ်ႉၼၼ်ႉ ႁဝ်းၵေႃႈႁူႉယဝ်ႉ။ ၵူၺ်းႁူႉၵေႃႈ ႁဝ်းလူဝ်ႇတေႃႇ ႁဝ်းႁူႉယဝ်ႉ ပိူၼ်ႈၶႂ်ႈႁႂ်ႈႁဵတ်းတိၵ်းတိၵ်း မၼ်းဢမ်ႇလႆႈလႄႈ မႄႈၼႆႉ ပေႃးႁဝ်းဢမ်ႇၽွမ်ႉၵၼ်တေႃႇသူႈ ပေႃးႁဝ်းဢမ်ႇၽွမ်ႉတေႃႇသူႈ လွင်ႈလီတင်းလၢႆ ၵူႈၸိူဝ်ႉၵူႈမဵဝ်းၼႆႉ မိူၼ်ၸိူင်ႉဢီႈသင်ဢႃႈ မၢင်ပွၵ်ႈၼႆႉ ယူႇယူႇမႃး ႁွင်ႉဢဝ်ၵူၼ်းႁဝ်းၵႂႃႇဝႃႈ တွၼ်ႈယိင်းမၼ်းဝႃႈ တွၼ်ႈၸၢႆးမၼ်းဝႃႈ ၼႆႉဢဝ်ၵႂႃႇ မၼ်းလႆႈလေႃႇ မဵဝ်းၼႆႉ ပဵၼ်ၸုမ်းယိပ်းၵွင်ႈယိပ်းၵၢင်ႇ ယူႇမႃးႁွင်ႉၵႂႃႇၼႆႉ ၵႂႃႇႁႂ်ႈသင်ၼမ်ႁူႉ ဢမ်ႇၸၢင်ႈၽႂ်ၵေႃႈ ဢမ်ႇႁတ်းလၢတ်ႈၸွမ်း မႄႈတူၵ်းတႄႉ ပဵၼ်ၶၢဝ်ႇဝႃႈ ဢမ်ႇလႆႈ မဵဝ်းၼၼ်ႉ ဢမ်ႇလႆႈ ဢမ်ႇၸၢင်ႈႁဵတ်းႁိုဝ်လႄႈ ပေႃးဢမ်ႇႁၢင်ႈႁႅၼ်းဝႆႉ လွင်ႈၵႅၼ်ႇလွင်ႈၵႅၼ်ႇၸိူဝ်းၼႆႉ ၼႂ်းမူႇဝၢၼ်ႈႁဝ်း ၼႂ်းဢိူင်ႇႁဝ်း ၵူႈတီႈၵူႈတီႈ ပေႃးဢမ်ႇႁၢင်ႈႁႅၼ်းဝႆႉ ဢမ်ႇႁႄႉၵင်ႈဝႆႉ ဢမ်ႇမီးၵူၼ်းလူင် တႃႇတေၵႂႃႇဢုပ်ႇၵပ်းၵူၼ်းလူင် ၸုမ်းၼၼ်ႉၸုမ်းၼႆႉ မၼ်းဢမ်ႇလႆႈလႄႈ ႁဝ်းၵေႃႈ ၵူၼ်းလူင်ၶဝ်မႃး ႁဝ်းဢဝ်ၵူၼ်းလူင်ႁဝ်းၵႂႃႇဢုပ်ႇ၊ ၵူၼ်းဢွၼ်ႇၶဝ်မႃး ဢဝ်ၵူၼ်းဢွၼ်ႇႁဝ်းဢုပ်ႇ ဢုပ်ႇလွင်ႈႁၢင်ႈလွင်ႈႁၢင်ႈ ၶဝ်တေမႃး ႁဵတ်းသင် တေမႃးႁွင်ႉလုၵ်ႈဢွၼ်ႇႁဝ်းၵႂႃႇ တေမႃးႁွင်ႉလုၵ်ႈသၢဝ်ႁဝ်းၵႂႃႇ လုၵ်ႈယိင်းႁဝ်းၵႂႃႇ လုၵ်ႈၸၢႆးႁဝ်းၵႂႃႇ ဢၼ်ၼၼ်ႉၼႆႉ ၸိူင်ႉႁဝ်းယၢမ်ႈယိၼ်းၸိူင်ႉၼႆ။ ပေႃးၵႂႃႇဢဝ်ၵႂႃႇ ၶႂ်ႈဢဝ်ၵႂႃႇဢဝ်ၵႂႃႇ ၶႂ်ႈပွႆႇပွႆႇ ဢမ်ႇၶႂ်ႈပွႆႇၵေႃႈယူႇႁဵတ်းၼၼ်ၼႆ။ ႁဝ်းၵေႃႈဢမ်ႇၸၢင်ႈတၵ်ႉသဵင် တူဝ်ၽႂ်တူဝ်မၼ်းၼႆ မၼ်းဢမ်ႇလႆႈ မၼ်းၼၼ်ႉ မၼ်းဢမ်ႇလႆႈ မၼ်းဢမ်ႇလႆႈ မၼ်းတေသုမ်းတီႈတီႈ ႁဝ်းတေ ပိူၼ်ႈတေသၢင်ႈၽႅပ်ႉ ပိူၼ်ႈတေယဵပ်ႇႁဝ်းတီႈတီႈ ပိူၼ်ႈတေႁဵတ်းၵူႈဝဵတ်ႉ ၵူႈလၢႆးလၢႆးဢႃႈ။ ၵွပ်ႈၼၼ် ၼၼ်ႉၼႃႇ တေဢဝ်တဵမ်လွင်ႈၸိူဝ်းၼႆႉလႃႈ။ ၵူႈၸိူဝ်ႉၵူႈမဵဝ်း ႁဝ်းလူဝ်ႇၸွႆႈၵၼ်ႁႄႉၵင်ႈ ႁဝ်းလူဝ်ႇၸွႆႈၵၼ် ႁဵတ်းလွင်ႈဢၼ်လီ လွင်ႈဢၼ်ၵႅၼ်ႇၶႅင် လွင်ႈဢၼ်ၸိုဝ်ႈဢၼ်ၸႂ်ႈ ဢၼ်လႂ်ဢမ်ႇၸိုဝ်ႈဢမ်ႇၸႂ်ႈ လူဝ်ႇၸွႆႈၵၼ် ၸီႉၼႄသဵၼ်ႈတၢင်းမၼ်း။ ဢမ်ႇၸႂ်ႈ ဢမ်ႇၸိုဝ်ႈဢမ်ႇၸႂ်ႈၵေႃႈ ႁဝ်းတေပွႆႇႁဵတ်းၵႂႃႇၶိုၼ်ႈၵႂႃႇတိၵ်းတိၵ်းၼႆ မၼ်းဢမ်ႇလႆႈၼႆ။ ဢၼ်ၼႆႉ မၼ်းတေလႆႈတီႈငဝ်ႈမၼ်းမႃး ၸိူင်ႉၼႆ ၸိူင်ႉၶဝ်ဝႃႈၼႆ။ ပေႃးႁဝ်းဢမ်ႇတေၸိူင်ႉၼႆ မၼ်းပွႆႇႁႂ်ႈတၢင်းၼိူဝ် ဢဝ်ၶႂၢမ်းသင်ႇတၢင်းၼိူဝ်ၵေႃႈဝႃႈ ပေႃးပိူၼ်ႈသင်ႇႁဝ်းၵေႃႈႁဵတ်းဢေႈ၊ ပေႃးပိူၼ်ႈသင်ႇႁဝ်းၵေႃႈယူႇၸိူင်ႉၼႆဢေႈ။ ဢၼ်ၼႆႉၵေႃႈ ၼႆႉပဵၼ်ၵွၼ်းဢိူင်ႇဝႃႈ၊ ၼႆႉၵေႃႈ ၼႆႉပဵၼ်ဢုၵ်ႉၵထဝႃႈ၊ ပဵၼ်ၽူႈႁဵင်ဝႃႈ၊ ၵေႃႈၼႆႉပဵၼ်ၽူႈၵၢင်ဝႃႈ ႁဵတ်းၼႆ ပႂ်ႉၶႂၢမ်းသင်ႇႁႂ်ႈတၢင်းတႂ်ႈၵေႃႈ ယူႇႁဵတ်းၼႆ။ ႁဝ်းဢမ်ႇမေႃႁႄႉၵင်ႈ ႁဝ်းဢမ်ႇႁူႉၵၢၼ်ဝၢၼ်ႈၵၢၼ်မိူင်း ၸၼ်ႉမူႇဝၢၼ်ႈၵေႃႈ ႁဝ်းဢမ်ႇႁူႉ၊ ၸၼ်ႉဢိူင်ႇၵေႃႈ ႁဝ်းဢမ်ႇႁူႉ၊ ၸၼ်ႉၵၢၼ် ၸၼ်ႉၸိူဝ်ႉၸၢတ်ႈ တင်းသုင်ၵေႃႈ ႁဝ်းဢမ်ႇႁူႉၼႆ မၼ်းၵေႃႈ တေလႆႈၶၢမ်ႇႁဵတ်းၼႆ တိၵ်းတိၵ်းၼႆ မၼ်းပဵၼ်လႆႈလႄႈ မဵဝ်းၼၼ်ႉ။ ပေႃးတေလႆႈၶၢမ်ႇ ႁဝ်းၵေႃႈလႆႈၶၢမ်ႇ ၶၢမ်ႇ ပေႃးတၢႆဢႃႈ။ ပဵၼ်ၸိူင်ႉၼၼ်ၼႃႇ။ ဢၼ်ၼႆႉ ႁဝ်းၵေႃႈမႃးပူၵ်းတိုၼ်ႇၵၼ် မႃးပၼ် တၢင်းႁၼ်ထိုင်ၵၼ်ၼၼ်ႉၼႃႇ ႁဝ်းတေလႆႈတႄႇၸိူင်ႉၼၼ်ၼႆ။ ပေႃးတေဢမ်ႇတႄႇၸိူင်ႉ မိူဝ်ႈလဵဝ်ၼႆႉ ပေႃးႁဝ်းထုၵ်ႇလီလႆႈႁဵတ်းလႆႈ ထိုင်ၶၢဝ်းယၢမ်း ၵူၼ်းၵၢၼ်မိူင်းႁဝ်း လူဝ်ႇလႆႈဝၢႆႇၼႃႈၸူးၵၼ် ဢုပ်ႇၵၼ် ဢုပ်ႇၵၼ်ၼႆ ႁဝ်းဝႃႈၸိူင်ႉၼႆၵေႃႈ မၼ်းပဵၼ် ထိုင်ဝႃႈပဵၼ်ၸိုဝ်ႈသႂ်မႃးဢိတ်းၼႆၵေႃႈ မၼ်းပႆႇငၢႆႈ။ ၵူၼ်းလူင်ဢၼ်မီးဢႃႇၼႃႇၸိူဝ်းၼၼ်ႉၵေႃႈ ၶဝ်တေႁဵတ်းၵႂႃႇၸိူင်ႉဢၼ်ယၢမ်ႈႁဵတ်းၸိူဝ်းၼၼ်ႉၼႃႇ၊ ၸိူင်ႉၶဝ်ယၢမ်ႈႁဵတ်းၸိူဝ်းၼၼ်ႉၼႃႇ။ ပေႃးၶဝ်ယၢမ်ႈႁဵတ်းၼႆၵေႃႈ ႁူႉၼႃႇ ယၢမ်ႈႁဵတ်းမႃးၸိူဝ်းၼၼ်ႉၵေႃႈ မၼ်းသုမ်းတိၵ်းတိၵ်းၵၼ်လႄႈၼႃႇ၊ မၼ်းၶိုၼ်ႈၼႃႈလႆႈလႄႈ။ ပေႃးဢမ်ႇမီးတၢင်းလင်ၼႆ ၸွႆႈပၢမ်း ၸွႆႈၸီႉၼႄလွင်ႈလၢႆးထုၵ်ႇတွင်ႈထုၵ်ႇမႅၼ်ႈၼၼ်ႉ။ ၵွပ်ႈပိူဝ်ႈၼၼ် ၵူၼ်းတင်းၼမ်ၼႆႉ လူဝ်ႇမႃးဢုပ်ႇၵၼ် လူဝ်ႇမႃးၽွမ်ႉသဵင်ပဵင်းပၢၵ်ႇၵၼ် ႁႂ်ႈတေႃႇသူႈ လွင်ႈဢၼ်ၸိုဝ်ႈဢမ်ႇၸႂ်ႈ ဢၼ်တေမႃးတိူဝ်ႉၶိူၵ်ႈႁဝ်း သမ်ႉလူဝ်ႇဢၼ်ၵၼ်သၢင်ႈႁဵတ်း ဢၼ်ၸိုဝ်ႈဢၼ်ၸႂ်ႈ ဢၼ်တႃႇတေႁႂ်ႈပေႃးပဵၼ် ဢၼ်ၼိုင်ႈဢၼ်လဵဝ်ၵၼ် တႃႇလွင်ႈယူႇငၢႆႈသဝ်းလူမ်ၶွင်ႁဝ်းၼၼ်ႉ တႃႇႁႃၵိၼ်ႁဝ်းၼၼ်ႉ ယႃႇပေႃးမီးၽေးသင်မႃးၸူးႁဝ်းၼၼ်ႉၼႆ။ ဢၼ်ၼႆႉ ႁဝ်းလူဝ်ႇႁၢင်ႈႁႅၼ်းၼႂ်းၶိုင်ႈၶဝ်ၼႃႇ။ ၵၢပ်ႈဝၢၼ်ႈပၢၼ်မိူင်း မိူဝ်ႈလဵဝ် ဢုပ်ႇၵၼ်ငၢႆႈ ဢုပ်ႇၶၢဝ်ႇၵၼ်ငၢႆႈ ပေႃးႁဝ်းၵုမ်ႇတေဢွၼ်ၵၼ် ပၢႆႈတိၵ်းတိၵ်းလႄႈ မၼ်းပဵၼ်ၵၢၼ်ယဝ်ႉ။ ပိူင်လူင်မၼ်းၵေႃႈ တၢင်းႁၼ်ထိုင်ၶႃႈ ဝႃႈငၢႆႈငၢႆႈၵေႃႈ ဢၼ်ယူႇၼႂ်းမိူင်းၵေႃႈ လူဝ်ႇႁၢင်ႈႁႅၼ်းၵၢၼ်မိူင်း။ ၸၼ်ႉဢိူင်ႇ ၸိုင်ဝႃႈၼႆႉ ၸၼ်ႉဢိူင်ႇ ၸၼ်ႉသင်ၵေႃႈလီဢႃႈ တႄႇဝႃႈ ႁဝ်းလူဝ်ႇတႄႇဢဝ်ငဝ်းၶိုၼ်ႈၵၼ်ၼၼ်ႉလႄႈ ဢၼ်ပဵၼ်လႆႈၵႃႈၵေႃႈလီၵၼ်ၼၼ်ႉၼႃႇ။ ဢၼ်ပီႈၼွင်ႉမႃးယူႇမိူင်းထႆး ႁဵတ်းၵၢၼ်မိူင်းထႆး မီးပဵၼ်ႁူဝ်သႅၼ်မႃးၼႆ တႆးၼႆႉ တေလႆႈၵမ်ႉထႅမ်မိူဝ်း ဢိူင်ႇၽႂ်ဢိူင်ႇမၼ်းၼႆႉ ဢမ်ႇၸႂ်ႈဝႃႈ ၸုမ်းလႂ်ၸုမ်းၵၢၼ်မိူင်းဢၼ်ၼၼ်ႉၼႆဝႃႈ မႃးယွၼ်းတၢင်းၸွႆႈလိူဝ်ဝႃႈ ႁႂ်ႈၵမ်ႉထႅမ်ဢၼ်ၼၼ်ႉ ဢမ်ႇၸႂ်ႈ ဢိူင်ႇၽႂ်ဢိူင်ႇမၼ်း။ ၸႄႈဝဵင်းၼၼ်ႉပႆႇဝႃႈ ၵမ်ႉထႅမ်မိူဝ်းၵၼ်ၼၼ်ႉၵွႆး။ ၵမ်ႉထႅမ်မိူဝ်းဢိူင်ႇၽႂ်ဢိူင်ႇမၼ်း ႁဵတ်းၵၼ်ၽႂ်မၼ်း ငိုၼ်းၵေႃႈဢမ်ႇႁူမ်ႇႁၢႆ ၵႃႈၼၼ်ႉၵေႃႈ ႁဵတ်းၸရၢင်းလီလီ ၸီႉၵၢၼ်လီလီဝႃႈ ႁဝ်းမီးၶူင်းၵၢၼ်ဢၼ်ၼႆႉ ႁဝ်းတေႁဵတ်းဢၼ်ၼႆႉ ႁဝ်းတေသွၼ်လုၵ်ႈဢွၼ်ႇ ႁဝ်းတေႁဵတ်းႁူင်းႁဵၼ်း ၼႆၵေႃႈဝႃႈလႄႈ ႁႃလၢတ်ႈတူၺ်းတီႈတႅၵ်ႈ ႁဝ်းတေႁဵတ်းႁူင်းႁဵၼ်း လုၵ်ႈဢွၼ်ႇ 3 ၶူပ်ႇၼႆႉ မီး 40 ဢၼ်ၼႂ်းဢိူင်ႇႁဝ်းၼႆႉ မီး 50 ဢၼ်ၼႂ်းဢိူင်ႇႁဝ်းၼႆႉ ပီၼႆႉၼႆႉ ႁဝ်းတေသွၼ်ၸိူင်ႉၼႆၼႆႉ ႁဝ်းတေၵႂႃႇႁႃမေႃသွၼ်မႃး ပၢၼ်ၼၼ်ႉၼႆႉ ႁဝ်းတေႁဵတ်းတီႈသွၼ်ၸိူင်ႉၼႆၸိူင်ႉၼႆ လူဝ်ႇဢၼ်တႅမ်ႈဝႆႉၼႆႉ လူဝ်ႇတီႈယူႇဝႆႉၼႆႉ ၵႃႈၼႆႉၵႃႈၼႆႉ တၢၼ်ႇၽူႈငိုၼ်းၵႃႈၼႆႉ ႁဝ်းတေႁဵတ်းၼႆၼႆၼႆႉ ၶိုင်လႄႈ ဢိူင်ႇၽႂ်ဢိူင်ႇမၼ်းၸိူင်ႉၼႆ မီးငိုၼ်းၵေႃႈႁႃ တၢၼ်ႇတၢၼ်ႇ မီးလႃႈလႃႈၵေႃႈ ယူႇတူဝ် ၼႂ်းၸွပ်ႇလပ်ႉတီႈၵျွင်းႁေ သွၼ်ၵေႃႈလႆႈ။ ၵူႈၽွင်ႈသူၼ်ယႃႈဝႃႈလႄႈ ၸိူင်ႉၼႆ လူဝ်ႇႁႂ်ႈပဵၼ်ၵၢၼ် လူဝ်ႇႁႂ်ႈမီးတၢင်းႁူႉ ယႃႇပေႁႂ်ႈလုၵ်ႈဢွၼ်ႇႁဝ်း ၵႃႈၸႅၵ်ႇၵႃႈၸၢႆး ၵႂႃႇႁင်းၽႂ်ႁင်းမၼ်းၼႆ လူၺ်ႈတီႈႁဝ်းဢမ်ႇႁူႉထိုင်ဝႃႈ လုၵ်ႈဢွၼ်ႇၸိူဝ်းၼႆႉ တေပဵၼ်ၸိူဝ်ႉၶိူဝ်းၵႂႃႇ ဝၼ်းတႃႇမိူဝ်းၼႃႈ ဝၼ်းၼၼ်ႉ ႁဝ်းဢမ်ႇပႆႇမီးလႄႈ ၸိူဝ်းၼႆႉ ႁဝ်းဢမ်ႇပႆႇမီးလႄႈ။ မၼ်းမိူၼ်တင်းမိူင်း ဢၼ်ပိူၼ်ႈၶိုၼ်ႈယႂ်ႇ ႁိုဝ်ႁဝ်းတင်းမိူင်းထႆးၼႆႉ လုၵ်ႈဢွၼ်ႇပိူၼ်ႈၼႆႉ ပေႃးလႆႈ ပေႃးယူႇၼႂ်း ဢိင်ထွင်ႇၸူႉၽႂ် ဢိူင်ႇလႂ် ၸႄႈဝဵင်းလႂ်ၼႆတႄႉ ပိူၼ်ႈတူၺ်းၶိုၼ်း ပိူၼ်ႈႁူႉၼႂ်းၶဵတ်ႇၼၼ်ႉ။ လုၵ်ႈဢွၼ်ႇသူၼႆႉ တေလႆႈ 3 ၶူပ်ႇဝႃႈၼႆ မိူဝ်ႈလဵဝ် မီးဝႆႉၵႃႈလႂ် ႁူႉထိုင်ၶၢဝ်းယၢမ်းႁဵၼ်းလီၵႃႈၼႆ ပိူၼ်ႈၸႅင်ႈမႃး ပိူၼ်ႈထၢမ်မႃးတၢင်းႁိူၼ်းၵမ်းလဵဝ် ဝႃႈ လုၵ်ႈဢွၼ်ႇႁဝ်းၶႃႈၼႆႉ ၵႂႃႇယူႇၵႃႈပုၼ်ႉ ၵႃႈပုၼ်ႉ ၵႂႃႇၶိုၼ်ႈႁူင်းႁဵၼ်းတီႈပုၼ်ႉ ၼႆၵေႃႈယဝ်ႉ။ ပေႃးဢမ်ႇၶိုၼ်ႈၼႆ ပေႃးယူႇၵႃႈၼႆႉၼႆၵေႃႈ တေလႆႈၶိုၼ်ႈၵႃႈၼႆႉၼၼ်ႉၼႃႇ။ ၼၼ်ႉၼႃႇ ပိူၼ်ႈပၼ်လွတ်ႈပၼ်လၢႆ ပေႃး 3 ၶူပ်ႇ တေလႆႈၵႂႃႇ။ ႁဝ်းၵေႃႈလူဝ်ႇယိုဝ်းႁဝ်းၸိူဝ်းၼႆႉ လုၵ်ႈဢွၼ်ႇၼမ်လူဝ်ႇပၼ်ပႅတ်ႈလၢႆ။ ၵမ်းၼႆႉ လုၵ်ႈဢွၼ်ႇၵူႈတီႈၵူႈတီႈၼိုင်ႈဢိူင်ႇၼႆႉ ႁႂ်ႈပေႃးလႆႈၵႂႃႇ ႁဵၼ်းလိၵ်ႈႁဵၼ်းသွၼ်တီႈလဵဝ်ၵၼ်မူတ်းၼႆႉ မၼ်းငၢႆႈႁႃႉ မၼ်းဢမ်ႇငၢႆႈ။ ၵမ်းၵႆၽွင်ႈႁိုဝ် ၼၼ်ႉၵေႃႈ ပေႃႈမႄႈမၼ်းၵေႃႈ ဢမ်ႇတၼ်းမႃးသူင်ႇႁိုဝ် ၵႆႁိုဝ် လူဝ်ႇထမ်းမႃးႁႃၵိၼ်ႁိုဝ် လူဝ်ႇႁဵတ်းႁႆႈႁဵတ်းၼႃးႁိုဝ် သင်ၼႆ ဢၼ်ၼႆႉမၼ်းၵေႃႈတေမီး။ ပေႃးမီးၵမ်းလဵဝ် ႁဝ်းတေယိုတ်းၸိုဝ်ႈလႃႇ ဢၼ်ၼႆႉၼႃႇ လူဝ်ႇႁႃလၢႆးမၼ်းၼႃႇၼႆႉ ၶဝ်ႈၵၢင်ဝၼ်း ၶဝ်ႈဝၼ်းၶဝ်လူး ပေႃႈမႄႈမၼ်းပၼ်မႃးလႆႈ သုၼ်ႇၵၢင်ၼႆႉ ဢိူင်ႇႁဝ်းၼႆႉ ႁဝ်းတေႁႃငိုၼ်း ႁဝ်းတေႁႃၶဝ်ႈၵၼ်လႄႈ ႁဝ်းတေႁႃငိုၼ်းၵၼ်လႄႈ ပေႃးမႃးလဵင်ႉၶဝ်ႈဝၼ်းၶဝ် လုၵ်ႈဢွၼ်ႇၸိူဝ်းၼႆႉ လူဝ်ႇမႃးသွၼ်ပၼ်သင်ၵေႃႈၼႆႉ လုၵ်ႈတဵဝ်ၸိူဝ်းၼၼ်ႉမႃး ပေႃးတေၽိုၵ်းလုၵ်ႈဢွၼ်ႇၼႆၵေႃႈ ႁဝ်းလူဝ်ႇၽိုၵ်းမႃးတဵမ်လဵၵ်ႉလဵၵ်ႉ ႁႂ်ႈပဵၼ်တႆးမႃး ၵမ်းလဵဝ်လႄႈ ပေႃးမႃးၽိုၵ်းဢဝ်ၵၢင်ၵၢင် ၵႂႃႇႁဵၼ်းလိၵ်ႈပိူၼ်ႈ လိၵ်ႈပိူၼ်ႈၼႆႉ ႁႂ်ႈႁူႉတႃႇႁူႉ ဢၼ်ၸွင်ႇႁႂ်ႈၶိုၼ်ႈမႃးပဵၼ်တႆး ဢၼ်ဝၼ်းမၼ်းယၢပ်ႇၼႃႇ တေ မိူဝ်ႈၵိူတ်ႇမႃးၵေႃႈ လူဝ်ႇပဵၼ်မႃး တေမႃးႁႂ်ႈၼႆၵမ်းလဵဝ်။ ပေႃးတေ တေယဝ်ႉ မၼ်းၶဝ်ႈ သၢင်ႈထၢတ်ႈၸႂ်ၶဝ်ၵႂႃႇ ပွင်ႇၸႂ်လွင်ႈတႆးလွင်ႈတႆး ႁူႉထိုင်ၸၼ်ႉၼိုင်ႈယဝ်ႉၼႆ ၵႂႃႇႁႃႁဵၼ်းဢဝ်တၢင်းႁူႉ ဝၢင်းမဵဝ်းၼႂ်းလိၵ်ႈပိူၼ်ႈလၢႆးပိူၼ်ႈၼႆၵေႃႈ မၼ်းလႆႈယူႇ။ ဢၼ်ၼၼ်ႉ မၼ်းၸႂ်ႈငဝ်ႈမၼ်းၼၼ်ႉလႄႈ မိူင်းတေၸိူဝ်းၼႆႉလႄႈ မၼ်းလမ်ႇလွင်ႈၼႆႉ ဢၼ်ၼႆႉၶွင်လုၵ်ႈဢွၼ်ႇႁဝ်း 4 ၶူပ်ႇ 5 ၶူပ်ႇၼႆႉ ၶွင်ပႃးတူင်ႇဝႆႉလႅင်ႁေ ၶီႈမုၵ်ႉယွႆႈၵႂႃႇ သွၼ်ၵႂၢမ်းပေႃႈၵႂၢမ်းမႄႈ ဢမ်ႇၸႂ်ႈ။ လူဝ်ႇမၼ်းယၢပ်ႇဢႃႈ ယၢပ်ႇ ၶၢၼ်ၸႂ် ၶၢၼ်ၸႂ်ၵွၼ်ႇ တီႈမေႃၵေႃႈ ပေႃးငၢႆႈလႄႈ မၼ်းတႆးၼႆႉ ၺႃးဢိုၼ်ၵၼ်ၼမ်ၼႃႇ။ ၵူၺ်းၵႃႈ မၼ်းငၢႆႈလႄႈ မၼ်းမိူၼ်ၵၼ်ဢိတ်းၼၼ်ႉၼႃႇ ၵႂၢမ်းၽႂ်ၵႂၢမ်းမၼ်းၼႆႉၼေႃႈ မၼ်းထိုင်ယၢပ်ႇၼႆႉ ၵေႃႈႁၢမ်ႈလီမဵဝ်းၼၼ်ႉၼႃႇ။ ဢၼ်ၼႆႉ မိူၼ်ၵၼ် မိူၼ်ၼိုင်ႈ ၵၢၼ်မိူင်း ထွင်ႈထိၼ်ႇ ၵၢၼ်မိူင်း ၵၢၼ်သွၼ်တီႈၵၼ် မၼ်းတေမႃးၸွမ်းၵၼ်မူတ်းဢႃႈၼႃႇ။ လွင်ႈၽွမ်ႉသဵင်ပဵင်းပၢၵ်ႇၵၼ် လွင်ႈလိၵ်ႈ လွင်ႈလၢႆး လွင်ႈပၢႆးယူႇလီ လွင်ႈဢၼ်ၸမ်ၼႂ်းၽဝၵူၼ်းႁူႉၵူႈၵေႃႉၵေႃႉၼႃႇ လဵၵ်ႉလဵၵ်ႉယႂ်ႇယႂ်ႇၼၼ်ႉၼႃႇ။ ၼင်ႇႁိုဝ်တေလီ ၼင်ႇႁိုဝ်တေမီးၽေးၼၼ်ႉ မၼ်းလူဝ်ႇမီးမၢႆမီႈသင်ႇ ယႃႇႁဵတ်းၼႆ ယႃႇႁဵတ်းၼႆ ဢၼ်ၼႆႉၽိတ်း ၽိတ်း ၽိတ်း ဢၼ်ၼႆႉ မၼ်းၸႂ်ႈ ႁဝ်းလူဝ်ႇသႂ်ႇပၼ်ထၢတ်ႈၸႂ် ၵူၼ်းဢၼ် ၵူၼ်းလူင်ၼၼ်ႉၵေႃႈ လူဝ်ႇမီးထၢတ်ႈၸႂ် ၸွမ်းဝႃႈ ဢၼ်ၼႆႉမၼ်းလီ ဢၼ်ၼႆႉမၼ်းၶႅမ်ႉ ယႃႇႁဵတ်းၼႆ ႁႂ်ႈလုၵ်ႉတီႈၸႂ်ၶဝ်မႃးၵမ်းလဵဝ်။ ပေႃးမၼ်းပေႃႇမႃးတီႈၼႂ်းဢူၵ်းၼႂ်းၸႂ် ၽူႈဢွၼ်ႁူဝ်ၸိူဝ်းၼၼ်ႉၼႆႉ မၼ်းပဵၼ်လႆႈ ပေႃးမီးၶႂၢမ်းသင်ႇလၢႆလၢႆၵေႃႈ မိူၼ်ၸိူင်ႉဢၼ် ယႃႈၼႆႉၼႃႇ မၼ်းၽႄႈႁဵတ်းႁႂ်ႈလုၵူၼ်းၼႂ်းမိူင်းတႆးၸိူဝ်းၼႆႉ မၢႆမီႈမၼ်းမီးဢႃႈ မီးဢႃႈ ပေႃးႁဵတ်းၽိတ်း ပေႃးၵႃႉၽိတ်းဢႃႈ ပေႃးၶၢႆၽိတ်းဢႃႈ ၽိတ်း ပႆၽိတ်း မၼ်းမႃးလႆႈသိုဝ်ႈလႃႈ ႁမ်ႉပေႃးႁႃၵိၼ်ၵၼ် ငၢႆႈပေႃးတၢၼ်ႇၼၼ်ႉ ၵူၼ်းၼၼ်ႉ ပေႃးယွင်ႇ ပေႃးမႃး ႁႂ်ႈပေႃးၵႂႃႇၽၼ်းၵၼ် ႁႂ်ႈၵေႃႈတၢႆၵိၼ် ႁႂ်ႈၵေႃႈတၢႆ ႁႂ်ႈယွင်ႇ ႁႂ်ႈၸိူင်ႉၼႆၵေႃႈ မၼ်းၼမ်ၼႃႇၶိုၼ်းလႃႈ မိူင်းတႆးမဵဝ်းၼၼ်ႉ။ မၢႆမီႈတႄႉ မီးၶွင်ပဵၼ်ၶႂၢမ်းသင်ႇဝႆႉၼႃႇ ဢၼ်ၼႂ်းထၢတ်ႈၸႂ်ၶွင်ၵူၼ်းလူင်တႄႉတႄႉၼၼ်ႉ မၼ်းမီးဝႃႈ တိုၼ်းတေဢမ်ႇႁႂ်ႈမီးလႃးလႃး ၵိုတ်းလႆႈၵိၼ်ၼမ်ႉတွၼ်းၽွၼ်းလီမၼ်းႁေလႄႈ ႁႂ်ႈၵူၼ်းပေႃးလုၵ်ႉဢၼ်ၼႆႉ တိုၼ်းႁဵတ်းလႃးလႃးၼႆ မၼ်းပဵၼ်ၸိူင်ႉၼၼ်လႄႈ။ ၽႂ်ၵေႃႈလူဝ်ႇလႆႈငိုၼ်းတိၵ်းတိၵ်းဢႃႈ ပေႃးပိူၼ်ႈပဵၼ် ႁဝ်းဢမ်ႇပဵၼ်ၽေႃႈၼႆ ထႅင်ႈဢိတ်းႁဝ်းၵေႃႈပဵၼ်ၵႂၢမ်းဢၼ်ၼၼ်ႉ ပေႃးႁဝ်းဝႃႈၸိူင်ႉၼၼ် မၼ်းလႆႈ ၵွပ်ႈပိူဝ်ႈၼၼ် ပေႃးလွင်ႈယႃႈမဝ်းၵမ် ၸွႆႈၸပ်းၼႆ မိူင်းၼွၵ်ႈမိူင်းၼႆႉ ပိူၼ်ႈဝႆႉ လမ်ႇလွင်ႈတႄႉတႄႉဝႃႈဝႃႈ ၼႃႇ။ ယႃႈမဝ်းၸပ်းႁဵတ်းႁႂ်ႈၵူၼ်းလူႉၼႆႉမဵဝ်းၼိုင်ႈ၊ သမ်ႉၵိၼ်သူးၵိၼ်လၢပ်ႈၼႆႉမဵဝ်းၼိုင်ႈ။ ဢၼ်ၼႆႉၵေႃႈ မၼ်းၶိုၼ်ႈၼႂ်းပွၵ်ႈ ၵိၼ်သူးၵိၼ်လၢပ်ႈၼၼ်ႉ လႆႈလႃးလႃး မိူဝ်ႈမၼ်းၶိုၼ်ႈယႂ်ႇ ၵိၼ်သူးၵိၼ်လၢပ်ႈၼႆႉ မၼ်းၽိတ်းတႄႉၽိတ်းဝႃႈ။ ႁၢမ်းဢမ်ႇသႂ်ႇၶွၼ်ႇ ၶွၼ်ႇၼႆႉၵေႃႈ ဢမ်ႇယွမ်းသႂ်ႇ ဢၼ်ဝႃႈၼၼ်ႉၼႃႇ။ ပေႃးၶွၼ်ႇတႄႉၼႃႇ ၶွၼ်ႇတႄႉ ဢၼ်ႁဵတ်းၵၢတ်ႇတႄႉ သႂ်ႇသႃႇတႄႉၼႃႇ ပေႃးဢမ်ႇသႂ်ႇၼႃႇ ဢၼ်ၼႆႉၵေႃႈ ပဵၼ်ၵူၼ်းၽိတ်းတႄႉတႄႉ။ ၵူၼ်းၼၼ်ႉၼႆႉ ဢီႈသင်ၵေႃႈ တမ်ႇမတႃႇဢမေႇရိၵၢၼ်ႇ ၵူၼ်းၵဝ်ႇၵူႈပွၵ်ႈ ယၢမ်ႈလၢတ်ႈဝႆႉၼႃႇၼႃႇ။ ဢၼ်လွတ်ႈလႆႈ ႁဵတ်းဢိတ်းၼၼ်ႉၼႃႇ ဢၼ်လွတ်ႈလႆႈတႄႉၼႆႉ တၢႆလႄႈၵပ်းၶွၼ်ႇၼႆဝႃႇ။ တၢႆၼႆႉၵေႃႈ ဢမ်ႇယၢပ်ႇလွတ်ႈလႆႈ ဢမ်ႇပၢႆႈလႆႈလႃးလႃး၊ ၶွၼ်ႇၼႆႉၵေႃႈ ဢမ်ႇပၢႆႈလႆႈလႃးလႃး တိုၼ်းလူဝ်ႇလႆႈသႂ်ႇ။ ၶွၼ်ႇၼႆႉ မၼ်းၵေႃႈပဵၼ်ၶွၼ်ႇတႄႉၼၼ်ႉၼႃႇ ပဵၼ်ၽႃးသီႇတႄႉၼၼ်ႉၼႃႇ ပိူၼ်ႈလႆႈဢဝ်ႁဵတ်းၵၢၼ်တင်းၼမ်တႄႉၼၼ်ႉၼႃႇ။ ဢၼ်ၼႆႉ တႃႇႁဝ်းလႆႈၶွၼ်ႇၼႆႉ မၼ်းၸႂ်ႈၶွၼ်ႇတႄႉ ဢဝ်ႁႂ်ႈၵိၼ်ႁင်းၵူၺ်းၵေႃႈလႆႈ ၼၼ်ႉၵေႃႈ ၸုမ်းၼႆႉ ဢဝ်ၵိၼ်ႁင်းၵူၺ်းၵႂႃႇၼႃႇ မၼ်းၵေႃႈပဵၼ်တႃႇၸိူဝ်ႉၸၢတ်ႈတႄႉတႄႉၼၼ်ႉၼႃႇ။ ဢၼ်ၼၼ်ႉၵေႃႈ မၼ်းၵေႃႈ ပေႃးဢမ်ႇပဵၼ်ၵၢတ်ႇတိူဝ်ႉတႃႉတႄႉ မၼ်းၵေႃႈပဵၼ်တၢင်းၽိတ်းထႅင်ႈမဵဝ်းႁေ ႁမ်ႉၵေႃႈပဵၼ်တၢင်းၽိတ်းထႅင်ႈႁေၼၼ်ႉၼၼ်ႉ။ ပေႃးပဵၼ်ၶွၼ်ႇတႄႉတႄႉၼၼ်ႉၵေႃႈ ဝႃႈဢဝ်ၵႂႃႇႁဵတ်းၵၢၼ် တႃႇတင်းၼမ်တႄႉတႄႉၼၼ်ႉၵေႃႈ ဢၼ်ၼၼ်ႉၵေႃႈ ပေႃးမၼ်းယၢပ်ႇလွတ်ႈလႆႈ။ ဢၼ်ၼႆႉဢႃႈ မိူဝ်ႈလဵဝ် မိူင်းၶႄႇၶိုၼ်ႈယႂ်ႇမႂ်ႇသုင်မႃးၼႆႉ သီႇၸိၼ်ႇၽိင်ႇ မႃးပဵၼ်ၸွမ်ၸိုင်ႈၼွင်ၼႆႉ ၵွပ်ႈပိူဝ်ႈ ၵိၼ်သူးၵိၼ်လၢပ်ႈၼႆႉ ၵူၼ်းၵႂႃႇယူႇၼႂ်းၶွၵ်ႈ မိူဝ်ႈလဵဝ်ၼႆႉ မီးႁူဝ်မိုၼ်ႇမၼ်းၼႆႉ ဢၼ်မၼ်းသင်ႇၺႅပ်ႈပႆဢဝ်တိတ်းၶွၵ်ႈၼႆႉၼႃႇ ပဵၼ်ၽွင်းလူင် မၢင်ၵေႃႉၼႆႉ လႆႈၵႂႃႇတူၵ်းၶွၵ်ႈမႃး မၼ်းလႆႈၵိၼ်သူးၵိၼ်လၢပ်ႈၼႆႉ ၵိၼ်သူးၵိၼ်လၢပ်ႈၼႆႉ မၼ်းႁဵတ်းႁႂ်ႈလူႉတိၵ်းတိၵ်း လူႉတႄႉတႄႉဝႃႈဝႃႈၶႃႈၼႆႉ။ ဢၼ်ၼႆႉ ႁဝ်းလၢတ်ႈၼႄၵၼ်ၵႂႃႇ ဢမ်ႇၸႂ်ႈဝႃႈ ပေႃးမီးပၼ်ႁႃၼႃႇ ယဵၼ်ၵႂႃႇ ႁဝ်းၵႂႃႇဢုပ်ႇႁဵတ်းၼႆႁဵတ်းၼႆၵေႃႈလႆႈ ႁဝ်းၵႂႃႇပၼ်ငိုၼ်းၵႃႈလႆႈ ပၼ်ဢီႈသင်ၵႃႈလႆႈၵေႃႈ ႁၢႆၵႂႃႇၼႆ မီးလႃႇ။ ပဵၼ်ၼၼ်ၼႃႇ မိူဝ်ႈလဵဝ်ၵေႃႈ ပဵၼ်ၼၼ်လႄႈ ၼမ်ၼႃႇလႄႈ မဵဝ်းၼႆႉ မၼ်းၼမ်ႁေ မၼ်းၼမ်ပေႃးဢဝ်ယူႇပႅတ်ႈယဝ်ႉၼႃႇ ဢဝ်မိူင်းတႆး ပေႃးတၢင်ႇတီႈၼႆႈ ဢမ်ႇလႆႈလွၵ်ႇမဵဝ်းၼၼ်ႉ တေလႆႈႁဵတ်းၸွမ်းပိူင်ဢႃႈ ၽိတ်းၵႃႈၵေႃႈ တေလႆႈဢဝ်ၸွမ်းမၢႆမီႈ ၽိတ်းၵႃႈၼၼ်ႉၼႃႇ သႂ်ႇငိုၼ်းလႆႈ ၵႂႃႇဢုပ်ႇၵူၼ်းလူင် ဢဝ်ပႆသႂ်ႇပႆ ပၼ်ငိုၼ်းပၼ်တွင်းၼႆႉ ႁႂ်ႈႁၢႆၵႂႃႇ ႁႂ်ႈဢၼ်ထဵတ်ႈပႅတ်ႈၼၼ်ႉ ဢမ်ႇလႆႈၼႆ။ ပဵၼ်ႁဵတ်းၼၼ်ၼႃႇ ပိူၼ်ႈၸင်ႇႁႂ်ႈၶိုၼ်ႈယႂ်ႇ။ ပေႃးဢမ်ႇႁဵတ်းၼၼ်ၼႆ ၶွင်ၸဝ်ႈမီးငိုၼ်းၵေႃႈ ၸဝ်ႈမီးငိုၼ်း ၸဝ်ႈမီးဢႃႇၼႃႇၼႆႉ မၼ်းၵေႃႈပေႉတိၵ်းတိၵ်းၼၼ်ႉၼႃႇ။ ပေႃးႁဵတ်းၽိတ်းဢမ်ႇယႃႇ ၵေႃႈႁူႉၸႂ်ၵေႃႈၼႆ ၼႆလႃႇ။ ဢဝ်ငိုၼ်းလႃႇ ႁဵတ်းၼႆၵေႃႈလႆႈ ဢဝ်ႁၢႆဢႃႈ။ ၵေႃႉဢၼ်လႆႈၶၢမ်ႇမၼ်း မၼ်းၸႂ်လၢႆးၼႆႉ ၵေႃႉၼၼ်ႉ ၽိတ်းထႅင်ႈၵေႃႈ လႆႈၶၢမ်ႇၼႃႇ မၢင်မဵဝ်းၼႆႉ လႆႈၶၢမ်ႇႁေ လႆႈသုမ်းႁေ ၸိူင်ႉၼၼ်ၼႃႇ။ မၼ်းပဵၼ်ၸိူင်ႉၼၼ် ၵွပ်ႈပိူဝ်ႈၼၼ် လွင်ႈၵိၼ်သူးၵိၼ်လၢပ်ႈ ဢၼ်ဝႃႈၼႆႉၵေႃႈ မၼ်းလမ်ႇလွင်ႈတႄႉတႄႉ မၼ်းလမ်ႇလွင်ႈတႄႉတႄႉ။ ဢၼ်ၼႆႉ လၢႆၼႃႇတီႇ ဢၼ်ၼႆႉၵေႃႈ 30 မိၼိတ်ႉပၢႆထႅင်ႈၼႆႉၼႃႇ။ မိူဝ်ႈၼႆႉၵေႃႈ ဢုပ်ႇၵၼ်လွင်ႈ ၸၼ်ႉမူႇဝၢၼ်ႈ ၸၼ်ႉဢိူင်ႇ လွင်ႈတႃႇတေႁဵတ်း ၵၢၼ်ၸိူဝ်ႉၶိူဝ်း ၵၢၼ်မိူင်း တီႈငဝ်းမၼ်း ဝႃႈၼၼ်ၼႃႇ။ မိူဝ်ႈၼႆႉၵေႃႈ မႃးလၢတ်ႈၼႄ ႁူဝ်ယွႆႈမၼ်း ႁူဝ်ယွႆႈ ယုၵ်ႉယုၵ်ႉယၢင်ႇယၢင်ႇ ဢိတ်းဢိတ်းၵၼ်ၼႃႇ။ မၼ်းၵမ်ႈတၢမ်းမၼ်းၵေႃႈ ၶိုဝ်းၼႆႉၵေႃႈ သူၸဝ်ႈၵေႃႈ ဢဝ်ၵႂႃႇသိုပ်ႇတေႃႇ ဝူၼ်ႉတေႃႇထႅင်ႈလႆႈလႄႈ ဢၼ်ၶႃႈလၢတ်ႈၼႆႉၼႃႇ။ ပိူင်လူင်လႄႈ လၵ်းၵၢၼ်ယၢင်ႇၸိူဝ်းၼႆႉၼႆႉ ၵွႆးႁူဝ်ယွႆႈႁူဝ်ယၢမ်းလႄႈ ႁဝ်းလူဝ်ႇမႄးၸိူဝ်းၼႆႉ ႁဝ်းလူဝ်ႇၶိုင်ၸိူဝ်းၼႆႉၼႆႉ ၼႆႉၶိုၼ်းဢဝ်ၵႂႃႇဝူၼ်ႉႁင်းၵွႆးၼႆႉ ဢၼ်ၼႆႉ မၼ်းတိုၼ်းလူဝ်ႇလႆႈတႄႇၸိူဝ်းၼႆႉၵေႃႈယဝ်ႉ ပေႃးႁဵတ်းၵၢၼ်မိူင်း တိုၼ်းတေလႆႈတႄႇပိုၼ်ႉထၢၼ် ငဝ်ႈႁၢၵ်ႈ ပိုၼ်ႉတီႈၶွင်ၵူၼ်းမိူင်းၵူႈတီႈၼၼ်ႉၼႃႇ။ ပေႃးႁႂ်ႈၶုၼ်ၵေႃႉလႂ်ၵေႃႉလႂ်မႃး ႁႂ်ႈလုၵ်ႉၵႃႈလႂ်ၵႃႈလႂ်မႃး ဢွၵ်ႇၼၼ်ႉဢွၵ်ႇၼႆႉမႃး ပေႃးမႃးသင်ႇႁဝ်း ႁဝ်းပႆႁဵတ်းၸွမ်းမႃး မၼ်းဢဝ်လႃႈ ၼႆ တေလႆႈယူႇၼႆၶႃႈ။ တႄႉၸိူင်ႉၵူႈပွၵ်ႈၼႆႉ မၼ်းဢွၵ်ႇ ဢၼ်ၼႆႉၸႂ်ႈ။ ဢူဝ်ႇၶေႇၶႃႈ ဝၼ်းမိူဝ်ႈၼႆႉၵေႃႈ 30 မိၼိတ်ႉပၢႆထႅင်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ လဵဝ်ၵွႆႈမႃးဢုပ်ႇၵၼ်ထႅင်ႈၶႃႈ။